ၸူမ်းသိူဝ်းၶရိတ်ႉသမတ်ႉၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ၶႃႈ။ ၶရိတ်ႉသမတ်ႉၶႃႈၼေႃႈ။ ၸပ်းၸပ်းၼေႃႈ။ တီႈၼႆႈၵေႃႈ ၾႆးၵေႃႈဝွတ်ႇၶႃႈၼေႃႈ။ ၸပ်းၸပ်း မိူဝ်ႈလဵဝ်ဝွတ်ႇၵႂႃႇ။ ၽြႃးပဵၼ်ၸဝ်ႈ ပွင်ႇလႅင်းႁူဝ်ၸႂ်ၶႃႈဝႆႉဝႃႈ ၵႂႃႇသဵပ်ႇၾႆးဝႆႉၵမ်းလဵဝ်ၼေႃႈ။ ပေႃးထိုင်တီႈႁေႃးတြႃးၼႆႉ ၾႆးတေဝွတ်ႇဢႃႈၼႆၶႃႈ တၼ်းသဵပ်ႇဝႆႉၶႃႈၼေႃႈ။ ယႃႇလႆႈ ၵျေးၸူးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ပၼ်ဢၶိင်ႇဢၵႂၢင်ႈ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈလႄႈၼေႃႈ လႆႈမႃးႁူပ်ႉထူပ်းၵၼ်ထႅင်ႈ ပွၵ်ႈ 48 ယဝ်ႉၶႃႈၼေႃႈ။ တၢင်းၵျေးၸူးယႂ်ႇၽြႃးပဵၼ်ၸဝ်ႈ တီႈလႄႈ ဢဝ်ၼုၵ်ႈၵပတ်ႉ တြႃးၽြႃးတေႃႇမျၢတ်ႈ လႆႈမႃးၽႄႈမႅင်ႇပၼ် ပီႈၼွင်ႉႁဝ်း ဢၼ်မီးယူႇတီႈၵႆ ၵူႈၵေႃႉၵူႈၵူၼ်းၼေႃႈ တီႈၸမ်လႄႈတီႈသုမ်းၶႃႈၼေႃႈ။ တၢင်းၵျေးၸူးယႂ်ႇၽြႃးပဵၼ်ၸဝ်ႈယႂ်ႇၼႃႇ။ ၵွပ်ႈၼႆ သၢၵ်ႈလိပ်းထိုင်ဝၼ်းမိူဝ်ႈၼႆႉလႄႈ ၵျေးၸူးယႂ်ႇၽြႃးပဵၼ်ၸဝ်ႈၼႃႇ။ ဝၼ်းမိူဝ်ႈၼႆႉ ၸဝ်ႈယေႇသုၶရိၸ်ႈၼႆႉၼေႃႈ ပဵၼ်ၽြႃးၶရိတ်ႉယၢၼ်ႇၶဝ်ၵူၺ်းဢေႃႈၼႆ ၵူၼ်းမၢင်ၸိူဝ်းၵေႃႈ ၸင်ႇဝႃႈၸိူင်ႉၼၼ်ၶႃႈၼေႃႈ။ ၸႂ်ႈၶႃႈၼေႃႈ ပေႃးၶႃႈတူၺ်းၼႆႉ ပဵၼ်ၽြႃးၶရိတ်ႉယၢၼ်ႇၵူၺ်းၶႃႈ။ ၵူၺ်းၵႃႈၼႃႇၼေႃႈ ၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈ လူင်းမႃးၼႂ်းမိူင်းလေႃးၵၼႆႉ ဢမ်ႇၸႂ်ႈဝႃႈပုၼ်ႈတႃႇၶရိတ်ႉယၢၼ်ႇ ဢမ်ႇၸႂ်ႈဝႃႈပဵၼ်ပုၼ်ႈတႃႇၽြႃးယေႇသုၵူၺ်း ဢမ်ႇၸႂ်ႈၶႃႈၼေႃႈ။ ပဵၼ်ပုၼ်ႈတႃႇၵူၼ်းလေႃးၵတင်းသဵင်ႈၶႃႈၼေႃႈ။ ၵူၼ်းၽႃႇသႃႇၵေႃႈဢမ်ႇလိူၵ်ႈ ၵူၼ်းလမ်ၵူၼ်းၶၢဝ်ၵေႃႈဢမ်ႇလိူၵ်ႈၼေႃႈ ၵူၼ်းၽၢၼ်ၵူၼ်းမီးၵေႃႈဢမ်ႇလိူၵ်ႈၶႃႈၼေႃႈ။ ၵူၼ်းမီးပိင်ႇၺႃႇႁိုဝ် ၵူၼ်းဢၼ်ဢမ်ႇမေႃပိင်ႇၺႃႇႁိုဝ်ၼႆ ၽြႃးပဵၼ်ၸဝ်ႈဢမ်ႇလိူၵ်ႈၶႃႈၼေႃႈ။ ၽြႃးပဵၼ်ၸဝ်ႈလူင်းမႃးတီႈၼႂ်းမိူင်းလေႃးၵၼႆႉ ပဵၼ်ပုၼ်ႈတႃႇၵူၼ်းႁဝ်းၶႃႈတင်းသဵင်ႈၶႃႈ။ ၵူၼ်းႁဝ်းမၢင်ၸိူဝ်းသမ်ႉၼေႃႈ ဢမ်ႇႁူႉဝႃႈတူဝ်ၸဝ်ႈၵဝ်ႇပဵၼ်ၵူၼ်းမီးဢပျတ်ႈ ဢမ်ႇႁူႉဝႃႈတူဝ်ၸဝ်ႈၵဝ်ႇႁဵတ်းဢပျတ်ႈၼေႃႈ။ ၵူၼ်းၸိူင်ႉၼၼ်ၵေႃႈမီးၶႃႈၼေႃႈ။ ဢမ်ႇႁူႉဝႃႈၵဝ်ၼႆႉပဵၼ်ၵူၼ်းမီးဢပျတ်ႈ ဢမ်ႇႁူႉဝႃႈၵဝ်ၼႆႉ ႁဵတ်းမႅၼ်ႈဢပျတ်ႈၼႆ ၵူၼ်းမၢင်ၸိူဝ်းၵေႃႈ ဢမ်ႇႁူႉၸိူင်ႉၼၼ်ၵေႃႈမီးၼေႃႈ။ ၵူၼ်းမၢင်ၸိူဝ်းသမ်ႉၼေႃႈ ႁဵတ်းလွင်ႈဢၼ်ဢမ်ႇလီ တုၸရိူတ်ႈၵၼ် ၸွင်ႇတုၸရိူတ်ႈၵွၼ်ႇလႄႈၼေႃႈ။ ဢဝ် လႆႈၵိၼ်လဝ်ႈမဝ်းၵၢမ်ႇၵေႃႈမီးၼေႃႈ လႆႈၵိၼ်ယႃႈမဝ်းၵၢမ်ႇၵေႃႈမီး။ မၢင်ၸိူဝ်းသမ်ႉၼေႃႈ ၸၢင်ႈဢဝ်တၢင်းၸႂ်ဢၼ်ဢမ်ႇလီ မေႃလႃႇပိူၼ်ႈၵေႃႈမီးၶႃႈၼေႃႈ။ ၼေႃႈ မၢင်ၸိူဝ်းသမ်ႉ ၸၢင်ႈလၢတ်ႈၵႂၢမ်းမုသႃႇၼေႃႈ ၸၢင်ႈလၢတ်ႈၵႂၢမ်းမုသႃႇၵေႃႈမီး။ မၢင်ၸိူဝ်းသမ်ႉ ၸၢင်ႈလၵ်ႉၶွင်ပိူၼ်ႈၼေႃႈ။ ဢူဝ်း ႁၼ်သင်ၵေႃႈ မၼ်းမေႃလၵ်ႉၼႃႇ။ ဢၼ်ၸိူင်ႉၼႆၵေႃႈ ၵူၼ်းၸိူင်ႉၼႆၵေႃႈမီး။ မၢင်ၵေႃႉသမ်ႉ ၸိူၵ်ႈယူႇၼႂ်းဢၼ် မႄႈထူင်ဢၼ်ဢမ်ႇတြႃးၵေႃႈမီးၶႃႈၼေႃႈ။ ၸၢင်ႈၸိူၵ်ႈယူႇၸိူင်ႉၼၼ်ၵေႃႈမီးၼေႃႈ။ မၢင်ၸိူဝ်းသမ်ႉ မၢင်ၵေႃႉသမ်ႉၼေႃႈ ႁဝ်းၶႃႈယၢမ်ႈႁၼ်ၼမ်ၼမ်ၼေႃႈ ၵူတ်ႉဢဝ်ၽူဝ်ဢဝ်မေးပိူၼ်ႈၼေႃႈ။ ဢဝ်ယၢမ်းမိူဝ်ႈလဵဝ်ၼႆႉ ၶႅၼ်းၶိတ်းသႃးၼမ်ၼႃႇၶႃႈၼေႃႈ။ ၶႅၼ်းၶိတ်းႁဵတ်း ႁဝ်းၶႃႈႁၼ်တီႈၼႂ်း ဢွၼ်ႇၾဵတ်ႉပုၵ်ႉၼႆႉ ၼမ်ၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈမီးၼေႃႈ ၸိူင်ႉၼၼ်ၵေႃႈမီးၼေႃႈ။ မၢင်ၸိူဝ်းသမ်ႉ ႁဵတ်းလွင်ႈဢၼ်ဢမ်ႇလီတီႈၼိူဝ်ပိူၼ်ႈ ၼင်ႇႁိုဝ်ပိူၼ်ႈတေဢမ်ႇၸႂ်ပျေႃႇ ၸႂ်ပိူၼ်ႈတေဢမ်ႇပျေႃႇ ႁဵတ်းၸိူင်ႉၼၼ်ၵေႃႈမီးၶႃႈၼေႃႈ။ ဢူဝ်း ပေႃးၶဝ်လႆႈႁဵတ်းၸိူင်ႉၼၼ်ၼႆ ၶဝ်ပျေႃႇၼႃႇ ၵူၼ်းၸိူင်ႉၼၼ်ၵေႃႈမီးၼေႃႈ။ ၵႄႈ ၼႂ်းလွင်ႈဢၼ်ၶႃႈဝႃႈၵႂႃႇၸိူင်ႉၼၼ်ၼႆႉ မၢင်ၵေႃႉ ဢူဝ်း ၸၢင်ႈဝႃႈၸွႆႈတူဝ်ၸဝ်ႈၵဝ်ႇၼေႃႈ။ ဢလူဝ်း ၵဝ်ၼႆႉလၵ်ႉပိူၼ်ႈၼႆႉၶႅၼ်ႇၼႃႇ ၵဝ်ၼႆႉ ဢူဝ်း မေႃပႅတ်ႉပိူၼ်ႈၼႃႇ ၵဝ်ၼႆႉလႃႇၼႆႉၶႅၼ်ႇၼႃႇ ၼေႃႈ။ ပဵၼ်ၸိူင်ႉၼၼ် ၵူၼ်းဢၼ်လၢတ်ႈၸိူင်ႉၼၼ်ၵေႃႈမီးၶႃႈၼေႃႈ။ ယင်းဝႃႈၸွႆႈတူဝ်ၸဝ်ႈၵဝ်ႇၵေႃႈမီးၼေႃႈ။ တူဝ်ၶႃႈၵေႃႈယင်းမီးၶႃႈၼေႃႈ။ ဢူဝ်း မိူဝ်ႈၶႃႈယင်းပဵၼ်လုၵ်ႈဢွၼ်ႇၸၢႆးၼုမ်ႇ ၵိၼ်လဝ်ႈၼႆႉၶႅၼ်ႇၼႃႇၶႃႈၼေႃႈ။ ၼမ်ႉၵေႃႈဢမ်ႇၵပ်းၶႃႈၼေႃႈ။ ၵိၼ်လဝ်ႈယဝ်ႉ မဝ်းဢိတ်းဢိတ်းၼွႆႉၼွႆႉၵူၺ်း ပိူၼ်ႈပေႃးမဝ်းဢိတ်းသွင်သႅင်ၶႃႈ မဝ်းဢိတ်းၼွႆႉၼွႆႉၵူၺ်း ဢူဝ်း ၶဝ်ၼႆႉၶႅၼ်ႇၼႃႇ ၼေႃႈ။ ၸၢင်ႈတွၼ်ႈတူဝ်ၵဝ်ႇၶႃႈ။ မိူဝ်ႈၶႃႈသုတ်ႇယႃမႃႉၼေႃႈ သုတ်ႇယႃၾိၼ်ႇၸိူင်ႉၼႆၵေႃႈယဝ်ႉၼေႃႈ။ ဢူဝ်း ပိူၼ်ႈၼႆႉ 24 ၼႃႇရီၼႆႉ ပိူၼ်ႈပဵၼ်ဝၼ်းၼိုင်ႈၶႃႈၼေႃႈ။ ၶႃႈၼႆႉ 72 ၼႃႇရီၼႆႉ ပဵၼ်ဝၼ်းၼိုင်ႈၶႃႈၼေႃႈ။ 72 ၼႃႇရီ ၸင်ႇလႆႈၼွၼ်းပွၵ်ႈၼိုင်ႈ။ ဢလူဝ်း ၵဝ်ၼႆႉၶႅၼ်ႇၼႃႇၼေႃႈ။ ဢလူဝ်း ၵဝ်ၼႆႉ သူၶဝ်ၼႆႉ ဝၼ်းၼိုင်ႈၼႆႉ 24 ၼႃႇရီ ၵဝ်ၼႆႉ ဝၼ်းၼိုင်ႈၼႆႉ မီး 72 ၼႃႇရီ ၼမ်လိူဝ်သူ။ ဢလူဝ်းၼေႃႈ ၸၢင်ႈဝႃႈၸွႆႈတူဝ်ၸဝ်ႈၵဝ်ႇၼေႃႈ။ ဢူဝ်း ဢၼ်ၸိူင်ႉၼၼ်ၵေႃႈမီးၼေႃႈ ၼေႃႈ။ ၵူၺ်းၵႃႈၼႃႇ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢၼ်ၽူႈထွမ်ႇငိၼ်းတင်းသဵင်ႈတႄႉ တေဢမ်ႇပဵၼ်ၸိူင်ႉၼၼ်ၶႃႈယဝ်ႉၼေႃႈ။ ၵႃႈလႆႈတီႈယုမ်ႇယမ်ယူႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈဢမ်ႇႁဵတ်း ဢၼ်မိူၼ်မိူဝ်ႈၵႆႈ ဢၼ်ၶႃႈလၢတ်ႈၵႂႃႇၼၼ်ႉလႄႈ ႁဝ်းၶႃႈဢမ်ႇမီးဢပျတ်ႈယူႇ ၼေႃႈ။ ႁဝ်းၶႃႈဢမ်ႇပျတ်ႈပိူၼ်ႈလူး၊ ၵဝ်ၵေႃႈဢမ်ႇမေႃလႃႇလူး ၼေႃႈ၊ ၵဝ်ၵေႃႈဢမ်ႇမေႃလၵ်ႉပိူၼ်ႈလူး၊ ၵဝ်ၵေႃႈ ဢၼ်မိူၼ်ၸိူင်ႉၼၼ်ၼႆႉ ၼေႃႈ၊ ၵဝ်ၼႆႉဢမ်ႇမီးဢပျတ်ႈယူႇ။ ႁဝ်းၶႃႈၸၢင်ႈထၢင်ႇတီႈၼၼ်ႈၶႃႈၼေႃႈ။ တႄႉ ဢပျတ်ႈၼၼ်ႉပဵၼ်သင် ၼေႃႈ၊ ပေႃးႁဵတ်းလွင်ႈဢၼ်ဢမ်ႇလီ တူၺ်းသလိူတ်ႈၵၼ်ႁႃႉ ၸင်ႇႁႂ်ႈပဵၼ်ဢပျတ်ႈယူႇ ၼေႃႈ။ မၢင်ၵေႃႉၵေႃႈ တေထၢင်ႇၸိူင်ႉၼၼ်ယူႇ။ တီႈၼႂ်း ၼူၵ်ႉၵပၢတ်ႈ တြႃးတေႃႇမျၢတ်ႈ ပေႃးဝႆႉသင်ၼႆ ၼေႃႈ၊ လိၵ်ႈဢေႃးဝႃႇတ ရေႃးမ ၵႃႈၼၼ်ႉလူင် 3 ၵႃႈၼၼ်ႉလူင် 12 ၶႃႈၼေႃႈ။ ၵူၼ်းတင်းသဵင်ႈတင်းလူင် ၽိတ်းပိူင်ႈတၢင်းယဝ်ႉ၊ ပဵၼ်ၵေႃႉဢၼ်ဢမ်ႇလႆႈလွင်ႈမိူၼ်မိူၼ်ၵၼ်ယဝ်ႉ။ ၵေႃႉဢၼ်ၵမ်ၸၢင်ႈ တၢင်းၵမ်တၢင်းၸၢင်ႈ ဢၼ်လီဢမ်ႇမီး သေၵေႃႉၵေႃႈဢမ်ႇမီး ၶႃႈဝႃႈ ၼေႃႈ။ ၼႂ်းၼူၵ်ႉၵပၢတ်ႈ တြႃးတေႃႇမျၢတ်ႈ လိၵ်ႈဢေႃးဝႃႇတ ရေႃးမ ၼေႃႈ မွၵ်ႇဝႆႉဝႃႈ ၵူၼ်းႁဝ်းၶႃႈၼႆႉ ၵမ်ၸၢင်ႈ တၢင်းၵမ်တၢင်းၸၢင်ႈ ဢၼ်လီၵေႃႈဢမ်ႇမီး သေၵေႃႉသေၵူၼ်းၵေႃႈဢမ်ႇမီး ၼေႃႈ။ ၵူၼ်းဢၼ်ဝႃႈ ၵဝ်ၼႆႉဢမ်ႇမီးဢပျတ်ႈ ၵဝ်ဢမ်ႇႁဵတ်းသင်လူး ၵဝ်ၼႆႉပဵၼ်ၵူၼ်းမူတ်းၸၢင်ႇ ၵူၼ်းဢၼ်ယူႇၼႂ်းလေႃးၵ ဢၼ်ဝႃႈၸိူင်ႉၼၼ် ၵူၼ်းၵေႃႉၼၼ်ႉပဵၼ်ၵူၼ်းပျတ်ႈၵႄႈ ၵူၼ်းပျတ်ႈၵူၼ်းလႅၼ်ၵႄႈ ၵႃႈၼၼ်ႉလႄႈ ၼေႃႈ။ ၵဝ်ၼႆႉဢမ်ႇမီးဢပျတ်ႈယူႇၼႆ ၵေႃႉၼၼ်ႉၼႆႉ ထၢင်ႇတူဝ်ၸဝ်ႈၵဝ်ႇၸိူင်ႉၼၼ်ၼႆ ၵူၼ်းၵေႃႉၼၼ်ႉတႄႉ ပဵၼ်ၵူၼ်းပျတ်ႈၵူၼ်းလႅၼ်ၵူၺ်းၶႃႈယဝ်ႉ။ ဢေႃႈ ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈ ပွႆႇၸဝ်ႈယေႇသုၶရိၸ်ႈ လူင်းမႃးတီႈၼႂ်းမိူင်းလေႃးၵၼၼ်ႉ မီးလွင်ႈတၢင်းမၼ်းၶႃႈဢေႃႈ ၼေႃႈ၊ မီးလွင်ႈတၢင်းမၼ်းၶႃႈဢေႃႈ။ မိူဝ်ႈၵႆႈၵေႃႈ ႁဝ်းၶႃႈလႆႈထွမ်ႇငိၼ်းၵႂႃႇယဝ်ႉ ၵႂၢမ်း ၼေႃႈ ဢၼ်ၵႂၢမ်းဢၼ်ယွင်ႈယေႃး သေဢမ်ႇဝႃႈ ဢၼ်သူးတွင်း သေဢမ်ႇဝႃႈ ၼေႃႈ တဵမ်ဝႆႉတင်းဢၼ်ဝႃႈ ၸဝ်ႈၶရိၸ်ႈ လူင်းမႃးၼႂ်းမိူင်းလေႃးၵၼၼ်ႉ မီးလွင်ႈတၢင်းမၼ်းၶႃႈဢေႃႈ။ ႁဝ်းၶႃႈတူၺ်းၼႂ်း 1 တိမေႃးသေႇ ၵႃႈၼၼ်ႉလူင် 1 ၵႃႈၼၼ်ႉဢွၼ်ႇ 15 ၵႂၢမ်းဢၼ်ဝႃႈ ယေႇသုၶရိၸ်ႈ မႃးၼႂ်းလေႃးၵၼႆႉ ႁႂ်ႈလႆႈၵႄႇၶျွတ်ႈဢဝ်ၶဝ်ၸိူဝ်းဢၼ်မီးဢပျတ်ႈၼၼ်ႉဢေႃႈ ဝႃႈၼင်ႇၼႆၼၼ်ႉ ပဵၼ်ၵႂၢမ်းသဵတ်ႈၸႃႇဢေႃႈ။ ဢႃႇမဵၼ်ႇ ၼေႃႈ။ ဢလူဝ်း ဢီႇပျေႃႇၸႂ်တႄႉၶႃႈၼေႃႈ။ ၽြႃးၸဝ်ႈယေႇသုၶရိၸ်ႈ ၽြႃးပဵၼ်ၸဝ်ႈ ပွႆႇၸႂ်လုၵ်ႈမၼ်းၸဝ်ႈ လူင်းမႃးတီႈၼႂ်းမိူင်းလေႃးၵ ပဵၼ်သင် မိူဝ်ႈၵႆႈၽတ်းဢၼ်ၵႂႃႇ ၼႂ်းသမ်ႇမႃႇၵျၢမ်းတီႈၼၼ်ႈၼေႃႈ။ ပုၼ်ႈတႃႇတေႁႂ်ႈလႆႈၵႄႇၶျွတ်ႈဢဝ်ၶဝ်ၸိူဝ်းဢၼ်မီးဢပျတ်ႈၼၼ်ႉဢေႃႈ ဝႃႈၼင်ႇၼႆသေဢမ်ႇၵႃးၼေႃႈ ပဵၼ်ၵႂၢမ်းသဵတ်ႈၸႃႇၼေႃႈ။ ယႂ်ႇတႄႉတႄႉၶႃႈၼေႃႈ။ ႁဝ်းၶႃႈတူၺ်း တီႈၼႂ်းလူၵ်ႈၵူၼ်းႁဝ်းၶႃႈ ႁဝ်းၶႃႈထၢမ်တူၺ်းၶႃႈၼေႃႈ။ သူၵူဝ်သင် ၵူဝ်သင်ဢေႈ။ မိူဝ်ႈလဵဝ်ၼႆႉ တေတွပ်ႇဝႃႈၵမ်းလဵဝ်တႄႉ ၼေႃႈ။ တၼ်းၸဵၼ်းၸႃးလႄႈ တေတွပ်ႇၼႆႉ ဢလူဝ်း ၵူဝ်သိုၵ်းၶႃႈဢေႃႈ၊ ၵူဝ်ဢိုပ်းၶႃႈဢေႃႈ ၼေႃႈ၊ ၵူဝ်လႆႈတုၵ်ႉယၢၵ်ႈၽၼ်ၶႃႈဢေႃႈ ၼေႃႈ။ တၢင်းဢၼ်ၵူဝ်ၼႆႉ မီးၸိူင်ႉၼၼ်ၵူၺ်းၶႃႈၼေႃႈ။ ၵူဝ်ၼႆႉ မၼ်းမီးၼမ်ၼႃႇ ၵူဝ်လႄႈၼေႃႈ။ ၵႄႈလွင်ႈတၢင်းဢၼ် ၵူဝ်တႄႉတႄႉၼၼ်ႉ ပဵၼ်သင်ၼႆ ၵူဝ်တၢႆၵူၺ်းၶႃႈၼေႃႈ။ ၵူဝ်တၢႆၵူၺ်း ပဵၼ်လွင်ႈသင်ၵေႃႈ မၼ်းၵူဝ်တၢႆၵူၺ်း ၼေႃႈ။ ၵူဝ်တၢႆယၢင်ႇလဵဝ်ၵူၺ်း။ ႁဵတ်းသင်လႄႈ ၵူၼ်းႁဝ်းၶႃႈၼႆႉ ၵူဝ်တၢႆ၊ ႁဵတ်းသင်လႄႈ ၵူၼ်းႁဝ်းၶႃႈ ၵူဝ်တၢႆ၊ ၵွပ်ႈပိူဝ်ႈႁဝ်းၶႃႈ ပဵၼ်ၵူၼ်းမီးဢပျတ်ႈလႄႈ ႁဝ်းၶႃႈၵူဝ်တၢႆၵူၺ်းၶႃႈၼေႃႈ။ ၼေႃႈ ၵႄႈ ပေႃးပဵၼ်ၸိူင်ႉၼၼ် ၵူၼ်းဢၼ်မီးဢပျတ်ႈသမ်ႉ တေလႆႈပဵၼ်ၸိူင်ႉႁိုဝ်လႃႇ၊ တေလႆႈတူၵ်းငရၢႆးၵူၺ်းၶႃႈယဝ်ႉ။ ပႆလိုၼ်းသုတ်းမႃး ၶုၼ်တၢင်းမၼ်းၼႆႉၼေႃႈ မၼ်းတေၵႂႃႇတီႈငရၢႆးၵူၺ်းၶႃႈယဝ်ႉ။ ၵူၼ်းဢၼ်ဝႃႈ ႁတ်းႁၢၼ်ၵိုဝ်းၵူၺ်းယဝ်ႉ၊ ၵူၼ်းဢၼ်မီးတတ်းတီႈၵိုဝ်းၵူၺ်းယဝ်ႉၼေႃႈ၊ ႁူဝ်သိုၵ်းလူင်ၵူၺ်းယဝ်ႉ၊ ၵူၼ်းမီးငိုၼ်းမီးၶမ်းၼမ်ၵူၺ်းယဝ်ႉၼေႃႈ။ ၼႂ်းၸႂ်ဢၼ်ဢမ်ႇႁူႉမၼ်းဢိတ်းၼႆႉ မၼ်းၵူဝ်တၢႆၵူၺ်း၊ မၼ်းတိုၼ်းၵူဝ် မၼ်းတိုၼ်းၵူဝ်တၢႆယူႇၵူၺ်းၼေႃႈ။ မိူဝ်ႈလဵဝ် ဢၼ်ႁဝ်းၶႃႈ မိူင်းမၢၼ်ႈႁဝ်းၶႃႈ ၼႆႉၼႆၵေႃႈ မၼ်းၵေႃႈ ၼေႃႈ ၵူၼ်းလူင်မၼ်းၵူဝ်တၢႆယူႇၵူၺ်း။ ၵူၼ်းဢၼ်လုၵ်ႉယၢၵ်ႈၽၢၼ် ၵူၼ်းဢၼ်တႅမ်ႇတႅမ်ႇ မၼ်းၵေႃႈၵူဝ်တၢႆၵူၺ်းၼေႃႈ။ ၵွပ်ႈပိူဝ်ႈသင်လႄႈ ပဵၼ်ၵူၼ်းမီးဢပျတ်ႈမိူၼ်ၵၼ်ၼႃႇ ၵူဝ်တၢႆၼေႃႈ ၵူဝ်တၢႆ။ ဝၼ်းမိူဝ်ႈၼႆႉ ႁူဝ်ၶေႃႈဢၼ်ဝႃႈ တေပၼ်ဢဵၼ်ပၼ်ႁႅင်းပီႈၼွင်ႉၶဝ်ၼႃႇၼေႃႈ ႁူဝ်ၶေႃႈလူင်မၼ်းၼၼ်ႉၼေႃႈ လၵ်းသွင်ဢၼ်ၽြႃးပဵၼ်ၸဝ်ႈၸုၼ်ႉပၼ်ၼႆၶႃႈၼေႃႈ။ လၵ်းသွင်ဢၼ်ၽြႃးပဵၼ်ၸဝ်ႈၸုၼ်ႉပၼ်။ ၶႃႈႁဝ်းဢဝ် သမ်ႇမႃႇၵျၢမ်း ဢၼ်တေလႆႈဢဝ်ဢဵၼ်ဢဝ်ႁႅင်း ၼႂ်းဝၼ်းမိူဝ်ႈၼႆႉၼၼ်ႉၼေႃႈ။ ဢၼ်ၼႆႉတႄႉ ပေႃးထိုင်လိူၼ်တီႇသႅမ်ႇပႃႇ လိူၼ်ၶရိတ်ႉသမၢတ်ႉယဝ်ႉၼႆၼႆႉၼေႃႈ ႁဝ်းၶႃႈဝႄႈပႅတ်ႈဢမ်ႇလႆႈၶႃႈၼေႃႈ။ မီးတီႈလႂ် မီးၼႂ်းၵျၢမ်း ယူဝ်းႁၢၼ်ႇ ၵႃႈၼၼ်ႉလူင် 3 ၵႃႈၼၼ်ႉ 16 ၼၼ်ႉၶႃႈၼေႃႈ။ ၼင်ႇႁိုဝ်ၶဝ်ၸိူဝ်းဢၼ်ယုမ်ႇမၢတ်ႈလုၵ်ႈၽြႃးပဵၼ်ၸဝ်ႈ တင်းသဵင်ႈတင်းလူင်ၼၼ်ႉ တၵ်းဢမ်ႇလႆႈႁွတ်ႈထိုင် တၢင်းလူႉတၢင်းလႅဝ်လႄႈ တၵ်းလႆႈဢသၢၵ်ႈထႃႇဝရႃႉၸိုင် ၽြႃးပဵၼ်ၸဝ်ႈ ႁၵ်ႉၵူၼ်းလေႃးၵီႇတင်းလၢႆ တေႃႇထိုင်ႁွတ်ႈ ထၢၼ်ႈပေႃးၸုၼ်ႉပႅတ်ႈ လုၵ်ႈၸဝ်ႈဢၼ်မီးပႃးလဵဝ်ၵူၺ်း တီႈမၼ်းၸဝ်ႈၼၼ်ႉဢေႃႈ ၼႆၶႃႈၼေႃႈ။ မီးထႅင်ႈၶေႃႈၼိုင်ႈၶႃႈ။ ၶိုဝ်းဝၼ်းၸဝ်ႈမတ်ႉထႄး ၵႃႈၼၼ်ႉလူင် 1 ၵႃႈၼၼ်ႉဢွၼ်ႇ 21 မၼ်းၼၼ်ႉ တၵ်းၵိူတ်ႇလဵင်ႉလုၵ်ႈၸၢႆးဢေႃႈ၊ တၵ်းၵိူတ်ႇလဵင်ႉမႃးလုၵ်ႈၸၢႆးဢေႃႈ။ လုၵ်ႈၼၼ်ႉၸိုင် ပိူဝ်ႈဢၼ်ပဵၼ်ၵေႃႉဢၼ် တၵ်းၵႄႇၶျွတ်ႈဢဝ် ၵူၼ်းမဵဝ်းတူဝ်ၸဝ်ႈၵဝ်ႇတင်းလၢႆ ၵႃႈၼႂ်းဢပျတ်ႈလႄႈ တၵ်းလႆႈႁွင်ႉႁဵၵ်ႈၸိုဝ်ႈ ယေႇသုဢေႃႈ ဝႃႈၼင်ႇၼႆဢေႃႈ ၼႆၶႃႈၼေႃႈ။ ႁႄႇလူဝ်ႇ ပေႃးထိုင် ယၢမ်းထိုင်ၶရိတ်ႉသမၢတ်ႉယဝ်ႉၼႆ ထိုင်ၶဝ်ႈလိူၼ်တီႇသႅမ်ႇပႃႇယဝ်ႉၼႆ ႁဝ်းၶႃႈတေလႆႈႁၼ် ၼုၵ်ႈၵပတ်ႉ ဢၼ်လွင်ႈဢၼ်ၸဝ်ႈၶရိၸ်ႈၵိူတ်ႇလဵင်ႉ တိုၼ်းလိူၼ်ယူႇၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇဝႃႈတီႈလႂ်သေဢမ်ႇဝႃႈၼေႃႈ တေလႆႈငိၼ်းယူႇၼေႃႈ တေလႆႈငိၼ်းယူႇသေႇသေႇၶႃႈၼေႃႈ။ ပေႃးထိုင်ၶရိတ်ႉသမၢတ်ႉယဝ်ႉၼႆၼေႃႈ ပေႃးထိုင်လိူၼ်ၶရိတ်ႉသမၢတ်ႉ လိူၼ်တီႇသႅမ်ႇပႃႇယဝ်ႉၼႆ ၼႆႁဝ်းၶႃႈပျေႃႇၼႃႇၶႃႈၼေႃႈ။ ဢမ်ႇဝႃႈပဵၼ်ၵူၼ်းၶရိတ်ႉယၢၼ်ႇသေဢမ်ႇဝႃႈ ဢမ်ႇၸႂ်ႈပဵၼ်ၶရိတ်ႉယၢၼ်ႇသေဢမ်ႇဝႃႈ ပေႃးထိုင်လိူၼ်တီႇသႅမ်ႇပႃႇဝႃႈ လိူၼ်ၶရိတ်ႉသမၢတ်ႉဝႃႈၼႆ ၶဝ်ပျေႃႇၼႃႇၶႃႈ ပျေႃႇတႄႉတႄႉၶႃႈၼေႃႈ။ ႁဝ်းၶႃႈၶဝ် မိူဝ်ႈၵွၼ်ႇၼွႆႉ ပေႃးထိုင်ၶရိတ်ႉသမၢတ်ႉယဝ်ႉၼႆ ပျေႃႇၼႃႇၼေႃႈ။ ၵွပ်ႈပိူဝ်ႈသင်လႄႈပျေႃႇ ႁဝ်းၶႃႈၼေႃႈ ပေႃးထိုင်ၶရိတ်ႉသမၢတ်ႉၼႆႉ တီႈမိူင်း မိူဝ်ႈႁဝ်းၶႃႈယူႇမိူင်းတႆးၼႆႉၼေႃႈ မိူဝ်ႈႁဝ်းၶႃႈၵေႃႉၼွႆႉၼႆႉ ယူႇမိူင်းတႆး မၼ်းၵတ်း ပေႃးထိုင်လိူၼ်တီႇသႅမ်ႇပႃႇ လိူၼ်ၶရိတ်ႉသမၢတ်ႉၵတ်းၼႃႇ ၶဝ်ၶဝ်လႆႈဢၼ် လႆႈသိူဝ်ႈၼႃၼေႃႈ လႆႈသိူဝ်ႈၵတိပႃႇၼေႃႈ မိူဝ်ႈၵွၼ်ႇၼၼ်ႉ လႆႈဢဝ်ၵတိပႃႇ သိူဝ်ႈ ပိူၼ်ႈဝႃႈ ပိၵ်ႉၵတိပႃႇၼၼ်ႉၶႃႈၼေႃႈ။ ဢေႃႈ ၶႃႈလႆႈယဵပ်ႉ ၶႃႈလႆႈသင်ႇဢဝ်တႃႇဝႆႉၼေႃႈ။ ယဝ်ႉၵေႃႈ သိူဝ်ႈတူၼ်ႈမူၺ်းၼေႃႈ ပေႃးၶႃႈ တီႈထိုင်လိူၼ်ၶရိတ်ႉသမၢတ်ႉ လိူၼ်တီႇသႅမ်ႇပႃႇယဝ်ႉၼႆ ပေႃးမိူဝ်ႈလိူၼ် 11 ဝႃႈ လိူၼ် 10 ဢႃႈ ႁဝ်းၶႃႈလႆႈၵႂႃႇသင်ႇဝႆႉၶႃႈၼေႃႈ။ သင်ႇတီႈ ၵူၼ်းဢၼ်မေႃႁဵတ်းၼၼ်ႉၶႃႈၼေႃႈ။ ပေႃးၼၼ်ၼႆ မၼ်းဢေႃႈတႃႇမီးၼမ်ၼႃႇ မၼ်းၶိုတ်း ဝၼ်းၼၼ်ႉ ၶရိတ်ႉသမၢတ်ႉ ႁဝ်းၶႃႈတေလႆႈၼုင်ႈၼေႃႈ။ ဢေႃႈ လႆႈၵႂႃႇသင်ႇတီႈၼၼ်ႈ ပျေႃႇၼႃႇၼေႃႈ။ ပေႃးထိုင်လိူၼ်ၶရိတ်ႉသမၢတ်ႉၼႆႉ ႁဝ်းၶႃႈတေလႆႈသင်ႇၼႆ လႆႈၶူဝ်းမႂ်ႇၼေႃႈ။ ဢူဝ်ႈ လႆႈၵႂႃႇဢႅဝ်ႇၵၢတ်ႇ ဢႃႈၼေႃႈ လွၵ်းလွၵ်းလၢႆလၢႆၵေႃႈ မၢင်ပွၵ်ႈၵေႃႈ မိူဝ်းၵၢတ်ႇၵေႃႈမီးၶႃႈၼေႃႈ။ ဢေႃႈ ပေႃးထိုင်လိူၼ်ၶရိတ်ႉသမၢတ်ႉၼႆႉ လႆႈၵႂႃႇၵၢတ်ႇၶႃႈၼေႃႈ။ ပေႃႈမႄႈၸူဝ်းၵႂႃႇၵၢတ်ႇ ယဝ်ႉၵေႃႈ ဢူဝ်ႈ လႆႈၶူဝ်းဢၼ်လီလီ ယဝ်ႉၵေႃႈ လႆႈႁဵတ်းပွႆးႁဵတ်းလမ်း လႆႈၶဝ်ႈပွႆးၶဝ်ႈလမ်းၶႃႈၼေႃႈ။ ၶဝ်ႈပွႆး ပေႃးထိုင်လိူၼ်ၶရိတ်ႉသမၢတ်ႉယဝ်ႉၼႆ တီႈၼႂ်းဝၢၼ်ႈႁဝ်းၶႃႈၼႆႉ ၸၢင်ႈႁဵတ်းပွႆးၶႃႈၼေႃႈ။ ႁဵတ်းပွႆး လိူၼ်ၶရိတ်ႉသမၢတ်ႉ ဢူဝ်ႈ ဢႅဝ်ႇပွႆးပျေႃႇၼႃႇ။ တႄႉသေၼၼ်ႉၵူၺ်းဢမ်ႇၵႃးၼေႃႈ ဢူဝ်ႈ ပေႃးထိုင်ၶရိတ်ႉသမၢတ်ႉၶႃႈၼႆႉၼႃႇ ႁဝ်းၶႃႈမီးငိုၼ်းၸၢႆႇၼမ်ၶႃႈၼေႃႈ။ ၵွပ်ႈသင်လႄႈၼႆ ၼေႃႈ ပေႃႈမႄႈၶဝ်ၼႆႉ ၶဝ်ၼႆႉ သွၼ်ဝႆႉၶႃႈၼေႃႈ။ မိူဝ်ႈၵွၼ်ႇၼၼ်ႉ မိူဝ်ႈတႄႇၸႃႉၸႃႉပီၵွၼ်ႇၼေႃႈ ပေႃးပီမႂ်ႇၼေႃႈ သိုဝ်ႉၵွၵ်းငိုၼ်းၶႃႈၼေႃႈ။ ယဝ်ႉၶႃႈဝႃႈလႆႈ ငိုၼ်းဢၼ်သူႇပူႇၶႃႈၼေႃႈ ႁူမ်ႇငိုၼ်း ပေႃးပၼ်ငိုၼ်းၸၢႆႇၸွင်ႈၶႃႈၶဝ်ၼႆႉ ၶႃႈၶဝ်ၼႆႉ မၢင်ပွၵ်ႈၼႆႉ ၶႃႈၶဝ်ပီႈၼွင်ႉၼႆႉ ဢဝ်သႂ်ႇၼႂ်းဢုမ်ႇငိုၼ်းၶႃႈၼေႃႈ။ ဢဝ်သႂ်ႇၼႂ်းဢုမ်ႇငိုၼ်း သႂ်ႇမူးၼိုင်ႈ သႂ်ႇပႄးၼိုင်ႈ သႂ်ႇပျႃးၼိုင်ႈ ဢဝ်သႂ်ႇဝႆႉၶႃႈၼေႃႈ။ ပေႃးထိုင်ပီမႃး ပေႃးထိုင်ၶရိတ်ႉသမၢတ်ႉမႃး ၶႃႈတွႆႇၵၼ်ၼေႃႈ။ ဢူဝ်ႈ တွႆႇၼႆႉပျေႃႇၼႃႇ လႆႈငိုၼ်း မီးငိုၼ်းၸၢႆႇၼမ်ၼႃႇၼေႃႈ။ ဢူဝ်ႈ ထိုင်ၶိင်ႇၼၼ်ႉမႃး ပေႃႈမႄႈၵေႃႈမႆႈၸႂ်ယဝ်ႉၼေႃႈ။ ဢူဝ်ႈ မႄႈၶႃႈၵေႃႈ မီးၺၢၼ်ႇပိင်ႇၺႃႇတႄႉၼေႃႈ ပုၼ်ႈတႃႇ ပေႃးလိူၼ်ၶရိတ်ႉသမၢတ်ႉၼႆႉ တင်းဢွၵ်ႇ တင်းသေၼႆႉ မၼ်းမီးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၢင်ပွၵ်ႈ တေဢမ်ႇတၼ်းပၼ်ငိုၼ်းၸၢႆႇလုၵ်ႈလၢင်း လူဝ်ႇလုၵ်ႈလၢင်းၼႃႈလဵၵ်ႉၼေႃႈ။ မၼ်းၸဝ်ႈပၼ် တင်းၸႂ်မၢင်ပွၵ်ႈ ပၼ်ၺၢၼ်ႇပိင်ႇၺႃႇၶႃႈ ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼေႃႈ ႁဝ်းၶႃႈ ဢူဝ်ႈ ပေႃးထိုင်ၶိင်ႇယၢမ်းၶရိတ်ႉသမၢတ်ႉၼႆႉ ႁဝ်းၶႃႈမီးငိုၼ်းၸၢႆႇၼမ်ၶႃႈ။ ၵွပ်ႈပိူဝ်ႈသင် ႁဝ်းၶႃႈၸူးဝႆႉတင်းပီၼေႃႈ။ ဢၼ်ၼႆႉပဵၼ်ပုၼ်ႈတႃႇႁဝ်းၶႃႈၼေႃႈ။ ပေႃးလိူၼ်တီႇသႅမ်ႇပႃႇၼႆႉ ႁဝ်းၶႃႈၸၢင်ႈႁဵတ်းသင်ၼႆ ၸၢင်ႈလဵၼ်ႈၵဵမ်းၶႃႈၼေႃႈ။ လဵဝ်ၶႃႈၼႆႉ ဢူဝ်ႈ ပေႃးလိူၼ်ၶရိတ်ႉသမၢတ်ႉၼႆႉ ၶႃႈလႆႈလဵၼ်ႈတင်းမူၼ်ႈတင်းပျေႃႇၼေႃႈ။ လဵၼ်ႈၼႆႉၵေႃႈ ပျေႃႇတႄႉတႄႉၼေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၼေႃႈ ႁဝ်းၶႃႈလႆႈၵႂႃႇတူၵ်းသူးၵၼ်ၼေႃႈ မိူၼ်မိူဝ်ႈၵႆႈ ပီႈၸၢႆးသၢမ်ဝႃႈၼၼ်ႉၼေႃႈ ႁဝ်းလႆႈတူၵ်းသူးၵၼ်ၼေႃႈ။ ဢူဝ်ႈ ၼႆႉၵေႃႈပျေႃႇၼႃႇၼေႃႈ။ ထိုင်တီႈႁိူၼ်း လႆႈၼုၵ်ႈသၢၵ်ႈ လႆႈၵိၼ် တင်းၵိၼ်ၼမ်ၼမ် လႆႈၵႂႃႇဝွၵ်ႇၶဝ်သတၢင်းသိူဝ်းၸေႃႇ ၽြႃးပဵၼ်ၸဝ်ႈ လႄႈၵေႃႈၼုၵ်ႈသၢၵ်ႈပိူၼ်ႈ။ ထိုင်ၶရိတ်ႉသမၢတ်ႉယဝ်ႉၼေႃႈ ထိုင်လိူၼ်တီႇသႅမ်ႇပႃႇယဝ်ႉၼေႃႈ ဢူဝ်ႈ ပျေႃႇၼႃႇၶႃႈၼေႃႈ။ မိူဝ်ႈၶႃႈၵေႃႉၼွႆႉၼွႆႉၼႆႉ ဢၼ်ၼႆႉတႄႉ ပဵၼ်လွင်ႈဢၼ်တၢင်းဢၼ်ပျေႃႇၼေႃႈ။ လိူၼ်တီႇသႅမ်ႇပႃႇၼႆႉ မၼ်းဢမ်ႇမိူၼ် တၢင်ႇလိူၼ်ၶႃႈၼေႃႈ မၼ်းပႅၵ်ႇ မၼ်းလၢၵ်ႇလၢႆးတႄႉတႄႉၶႃႈၼေႃႈ။ မိူၼ်လိူၼ်ၸၼ်ႇဝႃႇရီႇ ၾႅပ်ႉဝႃႇရီႇ မၢတ်ႉၶျ် ၸိူဝ်းၼႆႉ မၼ်းမိူၼ်ၵၼ်ၼေႃႈ။ ပေႃးထိုင်လိူၼ်တီႇသႅမ်ႇပႃႇၼႆႉ မၼ်းမိူၼ်တၢင်ႇလိူၼ်ၼႃႇၼေႃႈ မၼ်းလၢၵ်ႇလၢႆးၼႃႇၼေႃႈ။ ဢၶိင်ႇၶၢဝ်းယၢမ်းၶႂ်ႈပူၼ်ႉၵႂႃႇ ၵိုဝ်းသီႇတၵ်ႉၵႂႃႇၼေႃႈ လိူၼ်တီႇသႅမ်ႇပႃႇဝႃႈၼၼ်ႉ ဢလူဝ်း မၼ်းၸၢင်ႈယူႇၶႃႈၼေႃႈ ၼေႃႈ မၼ်းၸၢင်ႈလႅၵ်ႈလၢႆႈၶႃႈ မၼ်းၸၢင်ႈယူႇၶႃႈၼေႃႈ။ တၢင်ႇဢၼ်ၼၼ်ႉၸၢင်ႈယူႇၶႃႈၼေႃႈ။ ပေႃးလိူၼ်ၼႆႉ ဢလူဝ်း လိူၼ်ၼႆႉၶီႈၶၢၼ်ႉၼႆ မႃးထႅင်ႈလိူၼ် မႃးထႅင်ႈပီၵေႃႈ ပဵၼ်ၸိူင်ႉၼႆဢႃႈ ၼေႃႈ။ လိူၼ်တီႇသႅမ်ႇပႃႇ လိူၼ်ၶရိတ်ႉသမတ်ႉ လိူၼ်ၸဝ်ႈၶရိတ်ႈၵိူတ်ႇလဵင်ႉမႃးၼေႃႈၶႃႈ တတ်းမၼ်းဝႆႉၼၼ်ႉၼေႃႈ ဢမ်ႇၸူဝ်းလႆႈၶႃႈၼေႃႈ ဢမ်ႇလႆႈၶီႈ ဢမ်ႇၶီႈၶၢၼ်ႉၶႃႈၼေႃႈ။ ဢူဝ်ႈ ထိုင်လိူၼ်ၼႆႉၼႆႉ ပျေႃႇၼႃႇ ၵူၼ်းမိူင်းတီႈလႂ်ၵေႃႈ ပျေႃႇၼႃႇ မၼ်းယူႇလႆႈၶႃႈၼေႃႈ။ မၢင်ၵေႃႉသမ်ႉ ပျေႃႇပူၼ်ႉပျေႃႇလိူဝ်ၼၼ်ႉလႄႈ ၼေႃႈ ၶရိတ်ႉသမတ်ႉပဵၼ်သင်ၵေႃႈ ယင်းဢမ်ႇႁူႉၵေႃႈမီးၶႃႈ။ ဢူဝ်ႈ ၼေႃႈ ၵွပ်ႈပိူဝ်ႈ တေပျေႃႇၶရိတ်ႉသမတ်ႉလႄႈ ၼေႃႈ ပေႃးထိုင်ၶရိတ်ႉသမတ်ႉၼႆၼႆႉ ၼေႃႈ ဢယေးယႂ်ႇလိူဝ်သေပိူၼ်ႈၼၼ်ႉ တၢင်းဢၼ် ႁဝ်းၶႃႈဝႃႈ တၢင်းဝၢၼ်ႈတၢင်းၶူင်ႇႁဝ်းၶႃႈၼႃႇ ဢယေးယႂ်ႇလိူဝ်သေပိူၼ်ႈၼႆႉ ပဵၼ် ပေႃးထိုင်ၶရိတ်ႉသမတ်ႉၼႆႉ တေလဵင်ႉၵၼ်သင် ဢယေးယႂ်ႇလိူဝ်သေပိူၼ်ႈၼႆႉ ၼေႃႈ လဵင်ႉလဝ်ႈၵၼ်ၵူၺ်းၶႃႈၼေႃႈ။ ဢူဝ်ႈ ဢၼ်ၼႆႉတႄႉ မိူဝ်ႈႁဝ်းၶႃႈၵေႃႉၼွႆႉၼွႆႉၼႆႉၼေႃႈ လႆႈပဵၼ် လႆႈၺႃး ထူပ်းၺႃးၸိူင်ႉၼၼ်ၶႃႈ ၼေႃႈ။ ပေႃးထိုင်လိူၼ်ၶရိတ်ႉသမတ်ႉ လိူၼ်တီႇသႅမ်ႇပႃႇၼႆႉ ပေႃႈမႄႈၵေႃႈ ဢမ်ႇဝႃႈသင်ၶႃႈ ၼေႃႈ ၵႂႃႇၶႂ်ႈၵႂႃႇၵိၼ်ၸိုဝ်ႈမဝ်း ဢီးသွင်ႇသႅင် ဢူဝ်ႈ ၼေႃႈ ပေႃးထိုင်ယၢမ်းထိုင်ၶိင်ႇၶရိတ်ႉသမတ်ႉ ပူၼ်ႉၵႂႃႇၸိုဝ်ႈၵေႃႈ ယင်းဢမ်ႇႁူႉ မီးၼမ်ၼမ်ၶႃႈ။ ၵွပ်ႈပိူဝ်ႈသင်လႄႈ ၵွပ်ႈပိူဝ်ႈဝႃႈ ဢူဝ်ႈ တိုၵ်ႉမဝ်းယူႇလႄႈ ၼေႃႈ ၶႃႈၵေႃႈ ယၢမ်ႈပဵၼ်ပွင်သွင်ပွၵ်ႈၶႃႈၼေႃႈ။ ဢူဝ်ႈ တီႈၼႂ်းဝၢၼ်ႈတႆးၵေႃႈ ႁွင်ႉၵႂႃႇ ၼေႃႈ မိူဝ်ႈယင်းၵေႃႉၼွႆႉၼႃႇ တႄႇမိူဝ်ႈယူႇတၼ်း 9 တၼ်း 10 ၼၼ်ႉၶႃႈ။ ဢူဝ်ႈ ႁွင်ႉၵႂႃႇ ၼႂ်းဝၢၼ်ႈၼႂ်းၶူင်ႇ ထိုင်ၶရိတ်ႉသမတ်ႉယဝ်ႉၼႆၼေႃႈ ၶႃႈၶဝ်သမ်ႉ လႆႈဢဝ်တႃႇဝုၼ်ႇသင် လႆႈဢဝ်တႃႇဝုၼ်ႇဢၼ်ဝႃႈ ၺွပ်းၶိူင်ႈၶႃႈၼေႃႈ ၺွပ်းဢႅမ်ႇ ဢႅမ်ႇပီႇၾၢႆႇ သွင်ပွၵ်ႈ တီႈၼႆႈပုၼ်ႉၼႃႇ ပိူၼ်ႈတေႁဵတ်းပွႆးၶရိတ်ႉသမတ်ႉလႄႈ ပုၼ်ႉၼႃႇ တေဢွၵ်ႇသဵင်ၼၼ်ႉၶႃႈၼေႃႈ။ ၶႃႈၶဝ်ၼႆႉ ဢဝ် လႆႈႁပ်ႉတႃႇဝုၼ်ႇဢၼ်ၼႆႉၼေႃႈ။ ၼေႃႈ ၶႃႈၼႆႉၼေႃႈ ပေႃးမိူၼ်ၶႃႈဝႃႈ မိူဝ်ႈၸဝ်ႉၼႃႇ ပေႃးၵိၼ်လဝ်ႈဢၼ်ဝႃႈၼၼ်ႉ ၶႂ်ႈၸွႆႈၵႂႃႇၼေႃႈ ၶႂ်ႈယွမ်းၽႂ် ၵိၼ်ၼမ်ၼႃႇၼေႃႈ။ ပိူၼ်ႈပေႃးလႆႈဢဝ်မႅၵ်ႉႁႂ်ႈပဝ်ႇၶႃႈၼေႃႈ။ ၸႂ်လဝ်ႈသႅင်ၼေႃႈ မီးတီႈလႂ်ၵေႃႈ မႃးပၼ်တီႈၶဵင်ႇပွႆးၶႃႈၼေႃႈ။ ပွႆးႁဝ်းၶႃႈ တေၸႂ်ႉဢဝ် လႆႈပဝ်ႇမၼ်းၸိူင်ႉၼၼ် ထႅင်ႈထႅင်ႈၶႃႈၼေႃႈ။ ဢလူဝ်း ၸိုၼ်ႈၸႃႉမႃး ၼႆၼေႃႈ။ ဢူဝ်ႈ ၶရိတ်ႉသမတ်ႉဢၼ်ဝႃႈၼၼ်ႉ မၢင်ပွင်ပွၵ်ႈၵေႃႈ မဝ်းၼႃႇလႄႈ ပူၼ်ႉၵႂႃႇၸိုဝ်ႈၵေႃႈ ယင်းဢမ်ႇႁူႉၼေႃႈ ပီမႂ်ႇ ႁဝ်းၶႃႈလူဝ်ႇဝႆႉသတိၶႃႈၼေႃႈ။ ဢသၢၵ်ႈတၢင်းၶရိတ်ႉယၢၼ်ႇႁဝ်းၶႃႈၼေႃႈ။ ဢေႃႈ ၶရိတ်ႉသမတ်ႉၼႆႉ ၸဝ်ႈၶရိတ်ႈလူင်းမႃးပုၼ်ႈႁဝ်းၶႃႈၼၼ်ႉ ပဵၼ်ၵွပ်ႈသင်ၼႆ ႁဝ်းၶႃႈလူဝ်ႇလႆႈႁူႉၶႃႈၼေႃႈ။ ယူႇလႄႈလႄႈ ပုၼ်ႈတႃႇႁဝ်းၶႃႈပျေႃႇၵူၺ်း ဢမ်ႇၸႂ်ႈ၊ ပုၼ်ႈတႃႇႁဝ်းၶႃႈတေလႆႈၵိၼ်ၶူပ်းၵူၺ်း ဢမ်ႇၸႂ်ႈၶႃႈ။ မၢင်ၵေႃႉ ပေႃးထိုင်ၶရိတ်ႉသမတ်ႉၼႆႉ ဢူဝ်ႈ ပျေႃႇသင်ၼႆ လႆႈႁႃသီးပွႆးဢၼ်လီ။ ပေႃးထိုင်ၶရိတ်ႉသမတ်ႉဢၼ်ဝႃႈၼႆႉ လႆႈၶၢႆတၢင်းၵိၼ်ၼမ်ၼႃႇ၊ လႆႈၶၢႆၶူဝ်းလဵင်းၼမ်ၼႃႇ။ ႁဵတ်းသင်လႄႈ ဢလူဝ်း ၶရိတ်ႉယၢၼ်ႇၶဝ်ၼႆႉ မီးငိုၼ်းဢေႃႈ။ ပေႃးထိုင်လိူၼ်ၶရိတ်ႉသမတ်ႉၼႆႉ ငိုၼ်းၶဝ်ၼႆႉ မီးၼမ်ၼႃႇ၊ ၶဝ်ဢွၵ်ႇမႃးတီႈလႂ်ၵေႃႈ ဢမ်ႇႁူႉၼေႃႈ။ ဢူဝ်ႈ ႁႃသီးပွႆးလီၼႃႇ။ သေဢမ်ႇၵႃး ၵူၼ်းၶရိတ်ႉယၢၼ်ႇႁဝ်းၶႃႈၼေႃႈ မိူၼ်တင်းၼႆႉ တီႈၼႂ်းဝၢၼ်ႈၼႂ်းၶူင်ႇႁဝ်းၶႃႈၼႆႉ ပေႃးထိုင်လိူၼ်တီႇသႅမ်ႇပႃႇၼႆႉ ဢမ်ႇၵႆႉၶၢႆၶူဝ်းၶၢႆလဵင်းၶႃႈၼေႃႈ၊ ၵႆႉသိုဝ်ႉၵိၼ်ပိူၼ်ႈၵူၺ်းၶႃႈၼေႃႈ။ ယၢမ်းမိူဝ်ႈလဵဝ်တႄႉ ၶရိတ်ႉယၢၼ်ႇႁဝ်းၶႃႈၵေႃႈ ပဵၼ်ၵေႃႉဢၼ်ႁႃငိုၼ်းတွင်းမႃးၼႃႇၼေႃႈ၊ ႁႃသီးပွႆးမႃးၼေႃႈ၊ ပုၼ်ႈတႃႇတေႁဵတ်းပွႆးပုၵ်ႈၸေႃႇၽြႃးပဵၼ်ၸဝ်ႈၼႆႉ သုတ်းယွမ်းၵႂႃႇၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းဢၼ်ႁဝ်းၶႃႈ လီၶႆႈၸႂ်ဝူၼ်ႉၸႂ်တူၺ်းယူႇၶႃႈၼေႃႈ။ ႁဝ်းၶႃႈပူၼ်ႉမႃး 2021 ၼေႃႈ။ ဢူဝ်ႈ ႁဝ်းၶႃႈလႆႈပူၼ်ႉလွတ်ႈမႃး ၸိူဝ်းၶရိတ်ႉသမတ်ႉၼေႃႈ။ ဢူဝ်ႈ ပေႃးဢဝ်ၼႄၵူၼ်းဝႃႈၼႆ လီၶေႃးၶူမ်တႄႉၶႃႈၼေႃႈ၊ ဢမ်ႇၸၢင်ႈလႆႈႁဵတ်းၶရိတ်ႉသမတ်ႉ။ ၽၢႆႇၼိုင်ႈၵေႃႈ ပဵၼ်တၢင်းဢၼ်ၶူဝ်ႇဝိတ်ႉမီးလႄႈ ၽၢႆႇၼိုင်ႈၵေႃႈ ထႅင်ႈပီၼိုင်ႈၵေႃႈ ပဵၼ်တၢင်းဢၼ်ႁဝ်းၶႃႈလႆႈ ၼႂ်းဝၢၼ်ႈမိူင်းမၢၼ်ႈႁဝ်းၶႃႈ ပဵၼ်လႆႈဢဝ်သိုၵ်းဢႃႇၼႃႇ တဵၵ်းသိမ်းၵႂႃႇလႄႈၼေႃႈ။ ဢူဝ်ႈ ဢမ်ႇလႆႈၸတ်းၶရိတ်ႉသမတ်ႉၼေႃႈ တီႈၼႂ်းၵုမ်ႇ မီးမႃးယဝ်ႉ 2 ပီဢႃႈၶႃႈၼေႃႈ။ ပီၼႆႉၵေႃႈ တေမိူၼ်ၸိူင်ႉၼင်ႇၼၼ်ၵူၺ်းၶႃႈယူႇၼေႃႈ။ ပီၼႆႉၵေႃႈ တေဢမ်ႇၸၢင်ႈႁဵတ်းပွႆးႁဵတ်းလမ်း။ ဢူဝ်ႈ မၢင်ၵေႃႉၵေႃႈ တေဝႃႈတေမွင်ၸႂ်ယူႇၼေႃႈ။ မၢင်ၵေႃႉၵေႃႈ ဢလူဝ်း ဢမ်ႇလႆႈႁဵတ်းလႄႈ တေလိုမ်းပႅတ်ႈၵႂႃႇၵေႃႈမီးၼေႃႈ ၶရိတ်ႉသမတ်ႉဢၼ်ၼၼ်ႉ။ ၵူၺ်းၵႃႈၼႃႇ ၵူၼ်းဢၼ်ယုမ်ႇမၢတ်ႈ ၸဝ်ႈၶရိၸ်ႈ ၵူၼ်းဢၼ်ႁၵ်ႉၸဝ်ႈယေႇသုၶရိၸ်ႈၼၼ်ႉ ပဵၼ်ဢၶျေႇၼေႇမဵဝ်းလႂ်သေတႃႉၵေႃႈယဝ်ႉ ၸူမ်းသိူဝ်းၶဝ် ၼေႃႈ။ ဢေႃႈ ႁဝ်းၶႃႈ ဢမ်ႇလႆႈၵႂႃႇႁဵတ်းတီႈၼႂ်းၵျွင်းၽြႃးလႄႈ ၼေႃႈ ဢမ်ႇလႆႈၵႂႃႇႁဵတ်း ပွႆးႁဵတ်းလမ်းတီႈၼိူဝ်သတဵတ်ႉသျိၼ်ႇလႄႈ ၼေႃႈ ႁဝ်းၶႃႈ ဢမ်ႇပျေႃႇမူၼ်ႈတႄႉ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၸဝ်ႈၶရိၸ်ႈလူင်းမႃးတီႈၼႂ်းမိူင်းလေႃးၵႃႉၼၼ်ႉ ပုၼ်ႈတႃႇ တေလႆႈၵႄႇသႄႇၶျွတ်ႈဢဝ်ႁဝ်းၶႃႈလႄႈ ႁဝ်းၶႃႈဢမ်ႇပျေႃႇ ပိူၼ်ႈ ဢမ်ႇပျေႃႇၼႄၵူၼ်းလေႃးၵႃႉၵေႃႈယဝ်ႉ တီႈၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈၼႆႉ ႁဝ်းၶႃႈလႆႈပျေႃႇသိူဝ်းယူႇသေႇသေႇၶႃႈၼေႃႈ။ ဢူဝ်ႈ ႁဝ်းၶႃႈၸိုဝ်ႈၸၢင်ႈပျေႃႇလႆႈလႃႇ၊ ႁဝ်းၶႃႈယူႇၼႂ်းသိုၵ်းယူႇလူး၊ ႁဝ်းၶႃႈလႆႈပၢႆႈယူႇလူး၊ ႁဝ်းၶႃႈလႆႈပၢႆႈမႅပ်ႉယူႇလူး၊ ၸၢင်ႈၶႄႉမၢင်ၸိူဝ်းတေဝႃႈၸိူင်ႉၼၼ်။ ၵွပ်ႈပိူဝ်ႈၵူၼ်းဢၼ်ႁူႉဝႃႈ ၸဝ်ႈၶရိၸ်ႈပဵၼ်ၸဝ်ႈဢၼ်ၵႄႇၶျွတ်ႈမၼ်း မီးတီႈလႂ်တၢင်းလႂ်ၵေႃႈယဝ်ႉ တူၵ်းၵိၼ်းယူႇၵေႃႈယဝ်ႉ ယၢပ်ႇၽိုတ်ႇယူႇၵေႃႈယဝ်ႉ မၼ်းသိူဝ်းပျေႃႇၶႃႈၼႃႇ။ ပေႃးထိုင်ၶရိတ်ႉသမၢတ်ႉမႃးၼႆ ဢူဝ်ႈ ၸဝ်ႈၶရိၸ်ႈၶၢမ်ႇတၢႆပုၼ်ႈၵဝ် မၼ်းသိူဝ်းပျေႃႇၶႃႈၼေႃႈ။ ႁဝ်းၶႃႈတေလႆႈၽႅတ်ႈၸိူင်ႉႁိုဝ်ၵေႃႈယဝ်ႉ ႁဝ်းၶႃႈတေလႆႈၶၢမ်ႈယူႇၸိူင်ႉႁိုဝ်ၵေႃႈယဝ်ႉၼေႃႈ ၸွပ်ႇၽႅတ်ႈၸိူင်ႉႁိုဝ်ၵေႃႈယဝ်ႉ ႁဝ်းၶႃႈပျေႃႇၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၼေႃႈ ၽြႃးပဵၼ်ၸဝ်ႈ ပွႆႇၸႂ်လုၵ်ႈၸဝ်ႈ မႃးၵႃႈတီႈၼႂ်းမိူင်းလေႃးၵႃႉႁဝ်းၶႃႈၼၼ်ႉ ဢၼ်မိူဝ်ႈၸဝ်ႉၶႃႈလႆႈၽတ်းဢၢၼ်ႇၵႂႃႇ သမ်ႇမႃႇၵျၢမ်းပဵၼ်မိူၼ်ၵၼ်ၼေႃႈ ပုၼ်ႈတႃႇတေလႆႈၵႄႇသႄႇၶျွတ်ႈဢဝ်ႁဝ်းၶႃႈ တီႈၼႂ်းၵူၼ်းဢၼ်မီးၼႂ်းဢပျတ်ႈၼႆႉ ႁဝ်းၶႃႈလႆႈပွင်ႇၸႂ်လႅင်းၸႂ်ၸိူင်ႉၼၼ်ၼႃႇ။ ယူႇလႆႈလႄႈ ၼႂ်းသမ်ႇမႃႇၵျၢမ်းလီၵေႃႈဝႃႈ ၼေႃႈ ပုၼ်ႈတႃႇတေလႆႈၵႄႇသႄႇၶျွတ်ႈဢဝ်ႁဝ်းၶႃႈလႄႈ မၼ်းၸဝ်ႈလူင်းမႃး ဢၼ်ၼၼ်ႉၼႆႉပဵၼ်ၶၢဝ်ႇသတၢင်းဢၼ်သိူဝ်းပျေႃႇပုၼ်ႈႁဝ်းၶႃႈ ၶၢဝ်ႇသတၢင်းသိူဝ်းပျေႃႇပုၼ်ႈႁဝ်းၶႃႈၼေႃႈ။ ယူႇလႆႈလႄႈ ၽြႃးပဵၼ်ၸဝ်ႈၼၼ်ႉ မၼ်းၶႂ်ႈၵႄႇသႄႇၶျွတ်ႈဢဝ်ၵူၼ်းဢၼ်မီးဢပျတ်ႈ ၵူၼ်းဢၼ်ဢပျတ်ႈၼေႃႈ။ ဢၼ်ၼႆႉပဵၼ်မႅတ်ႉတႃႇမၼ်းၸဝ်ႈၶႃႈၼေႃႈ။ ဢူဝ်ႈ ယၢပ်ႇၽိုတ်ႇတႄႉၶႃႈၼေႃႈ။ လုၵ်ႈၸဝ်ႈဢၼ်ၵေႃႉလဵဝ် ဢၼ်မၼ်းႁၵ်ႉလႄႈ တေလႆႈပၼ်တီႈႁဝ်းၶႃႈၼႆႉၼႆႉ လႆႈပၼ်ၵူၼ်းၼႆႉၼႆႉ ယၢပ်ႇတႄႉၶႃႈ လႆႈပၼ်မၼ်း ယၢပ်ႇတႄႉၶႃႈ။ ဢၼ်ၼႆႉပဵၼ်သင် ပဵၼ်မႅတ်ႉတႃႇ ၽြႃးပဵၼ်ၸဝ်ႈ ဢၼ်ႁၵ်ႉၵူၼ်းႁဝ်းၶႃႈၼေႃႈ။ မီးပွၵ်ႈၼိုင်ႈ မီးမိူင်းမိူင်းၼိုင်ႈၶႃႈၼေႃႈ။ မီးမိူင်းၼၼ်ႉ မီးႁဝ်းၶႃႈ မီးဝၢၼ်ႈဝၢၼ်ႈၼိုင်ႈထႅင်ႈၶႃႈ။ ဝၢၼ်ႈၼိုင်ႈၼၼ်ႉ မီးမႄႈၸဝ်ႈႁိူၼ်းၵေႃႉၼိုင်ႈၼေႃႈ။ မႄႈၸဝ်ႈႁိူၼ်းၵေႃႉၼိုင်ႈ မၼ်းၵေႃႈထိုင်ၶိင်ႇၶရိတ်ႉသမၢတ်ႉယဝ်ႉၼႆ မၼ်းၸဝ်ႈၵေႃႈၼေႃႈ ႁဵတ်းတၼ်းသီႇယေးႁေႃႁိူၼ်းမၼ်းၶႃႈၼေႃႈ ယွင်ႈႁိူၼ်းမၼ်းၶႃႈ။ ဢူဝ်ႈ ယွင်ႈႁိူၼ်းမၼ်းယဝ်ႉ ႁဵတ်းတႄႇၵေႃႇရေႇသျိၼ်း ၶရိတ်ႉသမၢတ်ႉယဝ်ႉယဝ်ႉၼႆ ဢူဝ်ႈ ပုၼ်ႈတႃႇတေသင်ထႅင်ႈ လူင်းၵႂႃႇတီႈႁိူၼ်းမၼ်းၼႆႉ ဢေႃႈ ၵူၼ်းႁိူၼ်းမၼ်းၵေႃႈ လူဝ်ႇႁဵတ်းတၼ်းသီႇယေးၼေႃႈ။ ႁူဝ်ႉၵေႃႈ သုင်မႃးယဝ်ႉလူး ႁူဝ်ႉၵေႃႈ လူဝ်ႇလႆႈတတ်းၼေႃႈ မႄႈၸဝ်ႈႁိူၼ်းၵေႃႉၼၼ်ႉၼေႃႈ။ ယၢမ်းၼၼ်ႉ မၼ်းၵေႃႈ ဢဝ်ၵိမ်းၾႆးလႄႈ ၵႂႃႇတတ်းႁူဝ်ႉၶႃႈၼေႃႈ တတ်းႁူဝ်ႉ။ မိူဝ်ႈၵႂႃႇတတ်းႁူဝ်ႉၼၼ်ႉ ဢမ်ႇထၢင်ႇဢမ်ႇထိုင်လႄႈ တတ်းႁႅင်းမႅၼ်ႈၵႂႃႇလႄႈ ၵႂႃႇၸပ်းၺႃးႁၢင်ႈၼူၵ်ႉဢၼ်ၼိုင်ႈၶႃႈၼေႃႈ ၵႂႃႇၺႃးမႅၼ်ႈႁၢင်ႈၼူၵ်ႉဢၼ်ၼိုင်ႈ။ ၼႂ်းႁၢင်ႈ မိူဝ်ႈၶိင်ႇယၢမ်းၼၼ်ႉ ႁၢင်ႈၼူၵ်ႉၼၼ်ႉသမ်ႉ ဢမ်ႇမီးၼူၵ်ႉမႄႈယူႇဝႆႉၶႃႈၼေႃႈ။ ၼူၵ်ႉမႄႈၼၼ်ႉ မၼ်းၵႂႃႇႁႃတၢင်းၵိၼ်။ သမ်ႉမီးသင်ၼႆ မီးၼူၵ်ႉဢွၼ်ႇဢၼ်ၽိုၵ်းမိၼ်ဝႆႉတူဝ်ၼိုင်ႈၶႃႈ ဝႆႉၶႃႈၼေႃႈ ၼူၵ်ႉဢွၼ်ႇဢၼ်ၼၼ်ႉ။ ဢူဝ်ႈ မၼ်းၵေႃႈတူၵ်းၸႂ် ႁွင်ႉၸိပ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 ်ႉ ဝႃႈတူၵ်းၸႂ်ၼႃႇၼေႃႈ။ ၵႄႈမၼ်းသမ်ႉပဵၼ်ၼူၵ်ႉဢၼ်ၽိုၵ်းမိၼ်ၵႄႈလႄႈ မၼ်းၵေႃႈၶတ်းၸႂ်လႄႈ မိၼ်ၶႃႈၼေႃႈ။ မိၼ်ၵေႃႈတူၵ်း တီႈလိၼ်ၵႄႈၼေႃႈ ပုၵ်ႉ မိၼ်ၵေႃႈတူၵ်း ဢူဝ်ႈ ယၢမ်းၼၼ်ႉ မႄႈၸဝ်ႈႁိူၼ်းၼႆႉ တေလူမၼ်းၼႃႇ လႄႈ ဢဝ်ၼူၵ်ႉၼၼ်ႉၼႆႉၼေႃႈ မႃးတီႈၼႂ်းႁိူၼ်း ၼႆႉ ၵႄႇဢဝ်မၼ်းမႃးၶႃႈၼေႃႈ၊ ၸွႆႈဢဝ်မၼ်းမႃးတီႈၼႂ်းႁိူၼ်းၶႃႈၼေႃႈ။ ဢဝ်ၼူၵ်ႉတူဝ်ၼၼ်ႉမႃးယူႇတီႈၼႂ်းႁိူၼ်း ပၼ်ဢၼ်ထၢတ်ႈဢၼ်ဢုၼ်ႇတီႈမၼ်း လဵင်ႉတၢင်းၵိၼ်တီႈမၼ်း။ တီႈၵႃႈၼႃႈ ၼူၵ်ႉၼၼ်ႉၼႆႉ တၢင်းဢၼ်ၵူဝ်ႁႄမၼ်းၼႆႉ ဢမ်ႇႁၢႆၶႃႈၼေႃႈ။ တိုၵ်ႉႁွင်ႉ တိုၵ်ႉႁွင်ႉ။ ၵႄႈ ၵမ်းၼႆႉ မႄႈၸဝ်ႈႁိူၼ်းၼႆႉၵေႃႈ ၸဵၼ်းၸႃးဝႃႈ ဢူဝ်ႈ ၵဝ်ၵႄႇၶျွတ်ႈဢဝ်မၼ်းမႃးလူး၊ ၵဝ်ၵႄႇမၼ်းမႃးၼႄႇ၊ ၵဝ်ယင်းဢဝ်မၼ်းမႃးလဵင်ႉမၼ်းထႅင်ႈၼိုင်ႈ၊ ၵဝ်ယင်းပၼ်တၢင်းဢုၼ်ႇမၼ်းၼိုင်ႈ မၼ်းဢမ်ႇႁူႉၼႃႇ။ မိူဝ်ႈပီမႆႈၸႂ် ၵမ်းၵဝ်တေဢဝ်မိူဝ်းၵႂႃႇတီႈႁင်းမိူဝ်းယူႇ ၵဝ်တေၵႂႃႇမႄးႁင်းႁႂ်ႈပၼ်ယူႇ ၼူၵ်ႉၼၼ်ႉၵေႃႈ ဢမ်ႇထွမ်ႇၵၼ်ၼေႃႈ။ ၸိပ်ႉ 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 ဝႃႈၸိူင်ႉၼၼ်ၵူၺ်းၼေႃႈ။ ဢေႃႈ ယၢမ်းၼၼ်ႉ မၼ်းၼမ်ပွင်ႇၸႂ်လႅင်းၸႂ်ဝႃႈၸိုင် ဢူဝ်ႈ ပေႃးၵဝ်လႆႈ ပေႃးၵဝ်မေႃလၢတ်ႈၵႂၢမ်းၼူၵ်ႉၼႆ လီဢိူဝ်ႈၼေႃႈ၊ ၵဝ်တေလႆႈမွၵ်ႇလၢတ်ႈၼႄမၼ်းၼႃႇ ၼေႃႈ၊ ၵဝ်တေဢဝ်မိူဝ်းၵႂႃႇ တီႈၼႂ်းႁင်းယူႇဢိူဝ်ႈ ၼေႃႈ၊ မိူဝ်းယႃႇပေမႆႈၸႂ် ၼေႃႈ။ ဢဝ်လူး ပေႃး ၶႃႈမေႃၵမ်ၼူၵ်ႉၼႆႉ တေလၢတ်ႈပၼ်မၼ်းၸိူင်ႉၼၼ်ၼေႃႈ။ ၵႄႈ ပုၼ်ႈတႃႇတေလႆႈမေႃၵမ်ၼူၵ်ႉၼႆႉသမ်ႉ ႁဝ်းၶႃႈတေလႆႈႁဵတ်းသင်လႃႇ ၼေႃႈ။ ဢၼ်ၼႆႉ ဢယေးယႂ်ႇလိူဝ်သေပိူၼ်ႈၶႃႈ။ ႁဝ်းၶႃႈလူဝ်ႇလႆႈပဵၼ်သင်၊ လူဝ်ႇလႆႈပဵၼ်ၼူၵ်ႉၵၼ်ၼႃႇ ၼေႃႈ။ လူဝ်ႇလႆႈ ပေႃးၶႃႈပဵၼ်ၼူၵ်ႉၵၼ်ၼႃႇ ၸွင်ႇလႆႈလၢတ်ႈတေႃႇၼူၵ်ႉလႆႈၼၼ်ႉၼႃႇ ယူႇလႆႈလႄႈ ၼေႃႈ လူဝ်ႇလႆႈပဵၼ်ၼူၵ်ႉၵၼ် ၼႆ မၼ်းၸဝ်ႈၸဵၼ်းၸႃး ပွင်ႇၸႂ်မၼ်းၸိူင်ႉၼၼ်ၼေႃႈ။ ယူႇလႆႈလႄႈ ၽြႃးပဵၼ်ၸဝ်ႈ ပွႆႇၸႂ်လုၵ်ႈၸဝ်ႈပႃးလဵဝ် လူင်းမႃးတီႈၼႂ်းမိူင်းလေႃးၵၼၼ်ႉၵေႃႈ မိူၼ်ၸိူင်ႉၼင်ႇၼၼ် ၼေႃႈ။ ၵႄႈ မၼ်းၸဝ်ႈယူႇၼႂ်းမိူင်းၵၢင်ႁၢဝ်ၵေႃႈ လႆႈယူႇလူး။ ၵႄႈ မၼ်းႁဵတ်းဢဝ်ၼႆႉ ၽၢၼ်ႇသၢင်းၵူၼ်းဢဝ်ၼႆႉ ၶႂ်ႈပဵၼ်ၸိူင်ႉၵေႃႈပဵၼ်ၼေႃႈ ၼေႃႈ၊ ၶႂ်ႈပဵၼ်ၸိူင်ႉၵေႃႈပဵၼ်ၵႂႃႇၼေႃႈ ၼေႃႈ။ ၵႄႈၵၼ်ၼႃႇ ၽြႃးပဵၼ်ၸဝ်ႈၼႆႉ ဢမ်ႇမီးၸႂ်မၼ်းၸိူင်ႉၼၼ်။ ဢူဝ်ႈ ၼေႃႈ ပွႆႇၸႂ်လုၵ်ႈၸဝ်ႈ ဢၼ်မီးပႃးလဵဝ် လူင်းမႃးတီႈႁဝ်းၶႃႈ ထၢမ်ဢဝ်ၸႃႇတိၵူၼ်း ၼေႃႈ ၼေႃႈ ၼင်ႇႁိုဝ်ၵူၼ်းႁဝ်းၶႃႈတေပွင်ႇၸႂ်ၼၼ်ႉ ထၢမ်ဢဝ်ၸႃႇတိၵူၼ်း လူင်းမႃးၵပ်းသိုပ်ႇၸွမ်းႁဝ်းၶႃႈၼေႃႈ။ မိူဝ်ႈတၢင်းတႄႉ ႁဝ်းၶႃႈတူၺ်းၼႂ်းၵျၢမ်းၵဝ်ႇ ဢၼ်တၢင်းတႄႉၼေႃႈ တႄႇမိူဝ်ႈ ၵေႃႇၸႃႉႁူဝ်ပိုင်းမႃးၼၼ်ႉလႄႈ ၼေႃႈ ၽြႃးပဵၼ်ၸဝ်ႈၼႆႉ ၼေႃႈ မိူၼ်ၸိူင်ႉၼင်ႇ မႄႈၸဝ်ႈႁိူၼ်းၼႆႉ ၼူၵ်ႉၼၼ်ႉၼႃႇၶႃႈၼေႃႈ ၸွႆႈယူႇ ပူၼ်ႉလွတ်ႈမႃးယူႇသေႇသေႇၵေႃႈ ယင်းပွင်ႉၶၢင်းယူႇ ၽြႃးပဵၼ်ၸဝ်ႈ ယင်းဢမ်ႇႁူႉဝႃႈ ၽြႃးပဵၼ်ၸဝ်ႈၼႆႉ ၵႄႇသႄႇၶျွတ်ႈဢဝ်ၶႃႈ ဢဝ်ၶႃႈၼေႃႈ။ ဢူဝ်ႈ တေမွင်ၸႂ်တႄႉတႄႉၼေႃႈ။ ယူႇလႄႈလႄႈ ၽြႃးပဵၼ်ၸဝ်ႈၵေႃႈ ႁူႉပွင်ႇလႅင်းၸႂ်ဝႃႈ ဢူဝ်ႈ လူဝ်ႇပွႆႇၸႂ်လုၵ်ႈ လူဝ်ႇပွႆႇၸႂ်လုၵ်ႈၸဝ်ႈလုၵ်ႈလႄႈ ၶၢမ်ႇပဵၼ်ၵူၼ်းလႄႈ ၵႂႃႇလၢတ်ႈတေႃႇၵူၼ်းႁေၵၼ် ၸွင်ႇၵႆႉ ၶဝ်တေပွင်ႇၸႂ်ၼေႃႈ။ ယူႇလႄႈလႄႈ ၽြႃးပဵၼ်ၸဝ်ႈ ပွႆႇၸႂ်လုၵ်ႈၸဝ်ႈမၼ်းမႃး ၵႃႈတီႈ ထၢမ်ဢဝ်ၸႃႇတိၵူၼ်းၼႆႉ လူင်းမႃးတီႈၼႂ်းမိူင်းလေႃးၵၼၼ်ႉ ပုၼ်ႈတႃႇတေၼႄပုင်ႇသၵ်ႉသေႇ ဢၼ်လီလဵဝ်ၶႃႈ။ တီႈၼႄၶုၼ်တၢင်းလဵဝ်ၶႃႈ ပုၼ်ႈတႃႇႁဝ်းၶႃႈ တေလႆႈႁွတ်ႈထိုင်မိူင်း ၵႃႈႁဝ်းၽြႃးပဵၼ်ၸဝ်ႈ ၼင်ႇႁိုဝ် ႁဝ်းၶႃႈတေလႆႈႁူႉမဵတ်ႉတႃႇၽြႃးပဵၼ်ၸဝ်ႈၼၼ်ႉ ၼေႃႈ။ ၽြႃးပဵၼ်ၸဝ်ႈ ပွႆႇၸႂ်လုၵ်ႈၸဝ်ႈ ၶၢမ်ႇဢဝ်ၸႃႇတိၵူၼ်းသေ လူင်းမႃးတီႈၼႂ်းမိူင်းလေႃးၵၶႃႈဢေႃႈ။ ပီႈၼွင်ႉၶႃႈတင်းသဵင်ႈ ၼေႃႈ ယူႇလႄႈလႄႈ ႁဝ်းၶႃႈ ထိုင်လိူဝ်တီႇသႅမ်ႇပႃႇၼၼ်ႉ ႁဝ်းၶႃႈလႆႈႁူႉ မဵတ်ႉတႃႇၽြႃးပဵၼ်ၸဝ်ႈၶႃႈဢေႃႈ။ ႁဝ်းၶႃႈ လူဝ်ႇၶႂ်ႈႁူႉလွင်ႈ ၶုၼ်တၢင်းဢၼ်ၽြႃးပဵၼ်ၸဝ်ႈ ၼႄပၼ်ႁဝ်းၶႃႈဢေႃႈ။ ႁဝ်းၶႃႈ လူဝ်ႇလႆႈႁူႉလွင်ႈဝႃႈ ပုင်ႇသၵ်ႉသေႇ ၽြႃးပဵၼ်ၸဝ်ႈႁဵတ်းၸိူင်ႉႁိုဝ်၊ ၸဝ်ႈယေႇသုၶရိၸ်ႈ ၼႄပုင်ႇသၵ်ႉသေႇ ဢၼ်လီပၼ်ႁဝ်းၶႃႈၸိူင်ႉႁိုဝ်၊ ႁဝ်းၶႃႈ လူဝ်ႇလႆႈယၢင်ႈၵႂႃႇၸိူင်ႉႁိုဝ် ၼေႃႈ။ ယဝ်ႉၵေႃႈ ႁဝ်းၶႃႈ လူဝ်ႇလႆႈၵႂႃႇၶုၼ်တၢင်းဢၼ်လီ ဢၼ်ၸဝ်ႈၶရိၸ်ႈၼႄပၼ်ႁဝ်းၸိူင်ႉႁိုဝ်ၼႆ ႁဝ်းၶႃႈ လူဝ်ႇလႆႈႁူႉပွင်ႇလႅင်းၸႂ်မၼ်းၸိူင်ႉၼၼ်ၼေႃႈ။ ယႃႇပေလႆႈပူၼ်ႉၵႂႃႇ ၶရိတ်ႉသမၢတ်ႉ လွၵ်းလွၵ်းလၢႆလၢႆၶႃႈၼေႃႈ။ ၵႄႈ ၶရိတ်ႉသမၢတ်ႉပီၼႆႉၵေႃႈ ပူၼ်ႉၵႂႃႇ ပီတေမႃးၵေႃႈ မိူၼ်ၸိူင်ႉၼႆၼေႃႈ ၼေႃႈ။ ၶႃႈၼႆႉ ၵျေးၸူးၽြႃးပဵၼ်ၸဝ်ႈတႄႉတႄႉၶႃႈၼေႃႈ။ ၵႄႈ ဢသၢၵ်ႈတၢင်းၶရိတ်ႉသမၢတ်ႉ မိူၼ်တၢင်းၼႆႉၼေႃႈ ဢူဝ်ႈ လႆႈၶႆႈၸႂ်ဝူၼ်ႉၸႂ်တူၺ်းမႃး ၶရိတ်ႉသမၢတ်ႉပီၼိုင်ႈပီၼိုင်ႈ မိူၼ်ၵၼ်ၶႃႈၼေႃႈ။ ယဝ်ႉ ပီလႂ်ပီၼိုင်ႈ ၼေႃႈ လႆႈသၵပ်ႈ ဢိတ်းၼိုင်ႈ ထႅင်ႈပီမႃး လႆႈႁဵတ်းၼမ်လိူဝ်ၼႆႉ ထႅင်ႈပီမႃး လႆႈႁဵတ်းဢၼ်ယႂ်ႇလိူဝ်ၼႆႉ ၼေႃႈ။ ဢူဝ်ႈ ၵျေးၸူးၽြႃးပဵၼ်ၸဝ်ႈယႂ်ႇတႄႉ ၼေႃႈ။ ထႅင်ႈပီၼႆႉၵေႃႈ လႆႈႁဵတ်း ပုၼ်ႈတႃႇတေႁဵတ်းထႅင်ႈဢၼ်ယႂ်ႇယႂ်ႇ ဢူဝ်ႈ ၵေႃႈမီးထႅင်ႈ မီးၼမ်ၼမ် ၵျေးၸူးၽြႃးပဵၼ်ၸဝ်ႈတႄႉတႄႉၼေႃႈ။ ႁူႉပွင်ႇလႅင်းၸႂ်ဝႃႈ ၶရိတ်ႉသမၢတ်ႉၼႆႉ ဢူဝ်ႈ ဢမ်ႇၸႂ်ႈဝႃႈပဵၼ်လွင်ႈပျေႃႇ တၢင်းဢၼ်ၼႃႈၵိၼ်ၶူပ်း ဢမ်ႇၸႂ်ႈဝႃႈတၢင်းပျေႃႇလေႃးၵၵမ်ႇမၵုၼ်ႇ ဢူဝ်ႈ ပျေႃႇတႄႉတႄႉၼေႃႈ။ ၸဝ်ႈၶရိၸ်ႈလူင်းမႃးၶၢမ်ႇတၢႆပုၼ်ႈႁဝ်းၶႃႈ၊ ၸဝ်ႈၶရိၸ်ႈလူင်းမႃးၵိူတ်ႇလဵင်ႉပုၼ်ႈႁဝ်းၶႃႈၼႆႉ ပုၼ်ႈၼၼ်ႉ မၼ်းၸဝ်ႈတေဢဝ်ဢပျၢတ်ႈႁဝ်းၶႃႈၵႂႃႇတင်းသဵင်ႈတင်းမူတ်းၼႆႉ ပဵၼ်ၵႂၢမ်းသဵတ်ႈၸႃႇမၼ်းၼႆလႄႈ ႁဝ်းၶႃႈလႆႈႁူႉလွင်ႈၸိူင်ႉၼႆပျေႃႇၼႃႇ။ ယူႇလႄႈလႄႈ ႁဵတ်းၵၢၼ်ငၢၼ်း ဢမူႉတေႃႇၽြႃးပဵၼ်ၸဝ်ႈ ၼမ်ၵိုဝ်းၵေႃႈ မိူၼ်တင်းၼႆႉ ၸၢင်ႈပွင်ႉၶၢင်းၶႃႈ တူဝ်ၶႃႈၼႆႉၼေႃႈ။ ဢလူဝ်း မေႃယဝ်ႉဝႃႈ ၵၢၼ်ၽြႃးပဵၼ်ၸဝ်ႈၼႆႉ ၼေႃႈ ဢလူဝ်း ႁဵတ်းၵေႃႈမေႃယဝ်ႉသေပွၵ်ႈဢၼ်ၼႆႉ ၶႂ်ႈယၢင်ႈ ၼေႃႈ။ ဢူဝ်ႈ ၵူၼ်းၼႆႉ ဢၼ်ၼႆႉပဵၼ်ၵူၼ်းၶႃႈၼေႃႈ။ ဢေႈၼႃႇ ၵၢၼ်ၽြႃးပဵၼ်ၸဝ်ႈဝႃႈၼၼ်ႉ ဢူဝ်ႈ ၵွပ်ႈပိူဝ်ႈမၼ်းယႂ်ႇၵႂၢင်ႈၼႃႇ ႁဵတ်းၵၢၼ်ၽြႃးပဵၼ်ၸဝ်ႈၼႆႉ မၼ်းမီးၵုင်ႇမုၼ်ၼႃႇလႄႈ မၼ်းဢမ်ႇၸၢင်ႈယဝ်ႉသေပွၵ်ႈ။ ၵၢၼ်မိူင်းလေႃးၵႁဝ်းၶႃႈၼႆႉ ႁဵတ်းၵၢမ်ႇၵေႃႈယဝ်ႉဢႃႈၼေႃႈ။ ဢိူဝ်ႈ မိူဝ်ႈဢမ်ႇမီးၵၢၼ်ၼေႃႈ ငိုၼ်းလိူၼ်မိူဝ်ႈဢမ်ႇလႆႈဢႃႈ မိူဝ်ႈဢမ်ႇၸၢင်ႈဢိင်ပုင်ႈၽႂ်ဢႃႈ ႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈၼႆႉၼေႃႈ ဢူဝ်ႈ သုတ်းၶႃႈ ၽြႃးပဵၼ်ၸဝ်ႈဢဝ်တၢင်း ပုၼ်ႈတႃႇ ၼေႃႈ ၼႆလႄႈ ပွင်ႇလႅင်းၸႂ်ဝႃႈ ၼႂ်းၶရိတ်ႉသမၢတ်ႉၼႆႉၼေႃႈ လႆႈႁူႉဝႃႈ ၶရိတ်ႉသမၢတ်ႉၼႆႉ ပဵၼ် မီးဢထိပ်ႉပႄႇၸိူင်ႉႁိုဝ်ၼႆ ႁူႉမႃးလႄႈၼေႃႈ လႆႈပျေႃႇၶႃႈၼေႃႈ။ ႁဵတ်းၸိူင်ႉႁိုဝ်ၵေႃႈ လႆႈႁဵတ်း ဢမူႉဢၼ်ယႂ်ႇဢၼ်ၼွႆႉၵေႃႈ ပျေႃႇၶႃႈၼေႃႈ။ ၵႃႈၼႂ်းၶရိတ်ႉပၼ်ႇၸဝ်ႈယူဝ်းႁၢၼ်ႇ ၵၼ်ႇၼၼ်ႉလူင် 3 ၵၼ်ႇၼၼ်ႉလူင် 16 ဢၼ်ႁဝ်းၶႃႈလႆႈဢၢၼ်ႇ လႆႈယိၼ်းၵႂႃႇမိူဝ်ႈၵႆႈၼၼ်ႉၼေႃႈ။ ၽြႃးပဵၼ်ၸဝ်ႈ ၼင်ႇႁိုဝ်ၶဝ်ၸိူဝ်းဢၼ်ယုမ်ႇမၢတ်ႈလုၵ်ႈၽြႃးပဵၼ်ၸဝ်ႈ တင်းသဵင်ႈတင်းလူင်ၼၼ်ႉ တၵ်းဢမ်ႇလႆႈႁွတ်ႈထိုင်တၢင်းလူႉတၢင်းလႅဝ်။ ၼမ်ႇပၢတ်ႈ 1 ဢၶျၢတ်ႈ ၽြႃးပဵၼ်ၸဝ်ႈဢမ်ႇႁႂ်ႈႁဝ်းၶႃႈလႆႈလူႉလႆႈလႅဝ်။ ႁဝ်းၶႃႈလူင်းမႃးတီႈၼႂ်းမိူင်းလေႃးၵႃႉ ၸဝ်ႈၶရိၸ်ႈ လူင်းမႃးတီႈၼႂ်းမိူင်းလေႃးၵႃႉၼၼ်ႉ ပုၼ်ႈတႃႇၵူၼ်းႁဝ်းၶႃႈ ဢမ်ႇလႆႈလူႉလႆႈလႅဝ်ဝႆႉၶႃႈၼေႃႈ။ ပုၼ်ႈတႃႇမၼ်းၼႆႉ ဢမ်ႇၸႂ်ႈၶႃႈၼေႃႈ။ ဢူဝ်ႈၶေႇ ၼေႃႈ ၵဝ် ၸဝ်ႈယေႇသုၶရိၸ်ႈလူင်းမႃးၵေႃႈ ၵဝ်ႁဵတ်းပုၼ်ႈတႃႇၵဝ်ၵူၺ်းၼေႃႈ။ လူင်းမႃးၼႂ်းမိူင်းလေႃးၵႃႉ ၵဝ်ႁဵတ်းပုၼ်ႈတႃႇၵဝ်ၵူၺ်းယဝ်ႉ။ ၸဵၼ်ႇၸႃႇၸိူင်ႉၼၼ်ၵေႃႈလႆႈၶႃႈဢေႃႈ။ ၵူၺ်းၵႃႈၼႃႇၼေႃႈ ပုၼ်ႈတႃႇၵူၼ်းႁဝ်းၶႃႈ ၵူၼ်းဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈ ၼင်ႇႁိုဝ်တေဢမ်ႇလႆႈလူႉလႆႈလႅဝ်ၼႆႉ မၼ်းၸဝ်ႈလူင်းမႃးၶႃႈ။ ၸၢတ်ႈထီႉၼိုင်ႈၼေႃႈ ဢေႈ ယႂ်ႇတႄႉတႄႉ ပုၼ်ႈတႃႇတေဢမ်ႇလႆႈလူႉလႆႈလႅဝ် ပုၼ်ႈတႃႇတေဢမ်ႇလႆႈလူႉသုမ်းၵႂႃႇၼၼ်ႉၼေႃႈ ၽြႃးပဵၼ်ၸဝ်ႈလူင်းမႃး တီႈၼႂ်းမိူင်းလေႃးၵႃႉၼၼ်ႉ ပဵၼ်ၸိူင်ႉၼၼ်ၶႃႈၼေႃႈ။ ၼင်ႇႁိုဝ် ၵူၼ်းဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈ တေဢမ်ႇလႆႈလူႉလႆႈလႅဝ်ၼၼ်ႉ ၶေႃႈၼမ်ႇပၢတ်ႈ 1 ပဵၼ်ၸိူင်ႉၼၼ်ၶႃႈၼေႃႈ။ ၽြႃးပဵၼ်ၸဝ်ႈၼၼ်ႉ ၵေႃႉလုၵ်ႈလၢင်းဢၼ်ယုမ်ႇမၢတ်ႈမၼ်းၸဝ်ႈၼၼ်ႉ မၼ်းဢမ်ႇၶႂ်ႈႁႂ်ႈလႆႈပဵၼ်တၢင်းဢၼ်လူႉလႅဝ်ၶႃႈၼေႃႈ။ ဢမ်ႇၶႂ်ႈႁႂ်ႈလႆႈ ဢမ်ႇၶႂ်ႈႁႂ်ႈလႆႈလူႉလႅဝ်ၶႃႈၼေႃႈ။ ႁဵတ်းသင်လႄႈ ယုမ်ႇမၢတ်ႈမၼ်းလူးၼေႃႈ။ ၵႄႈဢၼ်ပဵၼ်ၵူၼ်းဢၼ်ယုမ်ႇႁဝ်းၶႃႈၼေႃႈ ႁဝ်းၶႃႈႁဵတ်းၵၢၼ် ၵူၼ်းဢၼ်ပဵၼ်တပႄးႁဝ်းၶႃႈ ၵူၼ်းဢၼ်ပဵၼ်လုၵ်ႈၼွင်ႉႁဝ်းၶႃႈၼေႃႈ မီးၼႂ်းမိုဝ်းႁဝ်းၶႃႈလႄႈ ႁဝ်းၶႃႈ ၶိုဝ်းမၼ်းလူႉလႅဝ်ၵႂႃႇၼႆၼႆႉ ၽႂ်ၵေႃႈဢမ်ႇမီးၶႃႈၼေႃႈ။ ဢၼ်ၼႆႉႁဝ်းၶႃႈပဵၼ်ၵူၼ်း ၽြႃးပဵၼ်ၸဝ်ႈၶႅၼ်းၼေႃႈ ပဵၼ်ၸဝ်ႈဢၼ်မႅတ်ႉတႃႇၼႆလႄႈ ၶႅၼ်းၼေႃႈ မႆႈၸႂ်မွၵ်ႈၵိုဝ်းၼေႃႈ ဢမ်ႇၶႂ်ႈႁႂ်ႈႁဝ်းၶႃႈလႆႈလူႉလႆႈလႅဝ် ၶႂ်ႈႁႂ်ႈလႆႈသင်ၼႆၼေႃႈ။ ၶေႃႈၼမ်ႇပၢတ်ႈ 2 ၶႂ်ႈလႆႈႁႂ်ႈလႆႈ ဢသၢၵ်ႈထႃႇဝရႃႉၶႃႈ။ တၵ်းလႆႈဢသၢၵ်ႈထႃႇဝရႃႉသေ ၽြႃးပဵၼ်ၸဝ်ႈ တၵ်းလႆႈဢသၢၵ်ႈထႃႇဝရႃႉၼေႃႈ။ ဢၼ်ၼႆႉပဵၼ်လွင်ႈတၢင်းဢေႇယႂ်ႇတႄႉတႄႉၼေႃႈ။ ၼမ်ႇပၢတ်ႈ 1 ဢမ်ႇၶႂ်ႈႁႂ်ႈႁဝ်းၶႃႈလူႉလႅဝ်။ ၼမ်ႇပၢတ်ႈ 2 ၶႂ်ႈႁႂ်ႈႁဝ်းၶႃႈလႆႈဢသၢၵ်ႈထႃႇဝရႃႉၶႃႈၼေႃႈ။ မၼ်းၸဝ်ႈလူင်းမႃးတီႈၼႂ်းမိူင်းလေႃးၵႃႉ ၶၢမ်ႇၵိူတ်ႇဢဝ်ၶၢမ်ႇတၢႆပုၼ်ႈႁဝ်းၶႃႈၼႃႇ ၶႂ်ႈႁႂ်ႈႁဝ်းၶႃႈလႆႈဢသၢၵ်ႈထႃႇဝရႃႉ။ ဢၼ်ၼႆႉပဵၼ်ဢေႇယႂ်ႇတႄႉတႄႉၶႃႈၼေႃႈ။ လႄႈ ဝိၺိၺ်ႇႁဝ်းၶႃႈတေလႆႈလိပ်းယူႇထႃႇဝရႃႉၼၼ်ႉၼေႃႈ ၽြႃးပဵၼ်ၸဝ်ႈၼေႃႈ ၶႂ်ႈပၼ်ႁဝ်းၶႃႈ ႁႂ်ႈလႆႈဝိၺိၺ်ႇႁဝ်းၶႃႈ လိပ်းဢသၢၵ်ႈထႃႇဝရႃႉလႄႈၼေႃႈ မၼ်းၸဝ်ႈ ၸုၼ်ႉလုၵ်ႈၸဝ်ႈဢၼ်မီးပႃးလဵဝ်တီႈႁဝ်းၶႃႈၼၼ်ႉ ပုၼ်ႈတႃႇဝိၺိၺ်ႇဢသၢၵ်ႈႁဝ်းၶႃႈ တေလႆႈတဵမ်တင်းဢၼ်ထႃႇဝရႃႉ။ ၼမ်ႇပၢတ်ႈ 1 ပုၼ်ႈတႃႇႁဝ်းၶႃႈ တေဢမ်ႇလႆႈလူႉလႅဝ်။ ၼမ်ႇပၢတ်ႈ 2 ပုၼ်ႈတႃႇႁဝ်းၶႃႈ တေလႆႈဢသၢၵ်ႈထႃႇဝရႃႉၼၼ်ႉ ၽြႃးပဵၼ်ၸဝ်ႈ ၸုၼ်ႉပႅတ်ႈ ၸုၼ်ႉပၼ် တီႈႁဝ်းၶႃႈ လုၵ်ႈၸဝ်ႈဢၼ်မီးပႃးလဵဝ် တီႈၵူၼ်းလေႃးၵႃႉၶဝ် ဢမ်ႇလီလႄႈၸုၼ်ႉၸႂ်ႈၶႃႈၼေႃႈ။ ပေႃးၵူၼ်းႁဝ်းၶႃႈတႄႉ ၸဵၼ်ႇၸႃႇဝႃႈၼေႃႈ ၶွင်ၶူဝ်းဢၼ်လီၼႆႉ ဢဝ်မၼ်းၸုၼ်ႉပႅတ်ႈလူးၼေႃႈ။ ၵႄႈၶူဝ်းဢၼ်လီ ပေႃးဢၼ်ၼႆႉ ၵူၼ်းႁဝ်းၶဝ်ၼႆႉ ဢူဝ်ႈ ၽြႃးပဵၼ်ၸဝ်ႈၼႆႉ ပၼ်ဢၼ်လီတီႈႁဝ်းၵူၺ်းယူႇ ၵူၼ်းမၢင်ၸိူဝ်းၸၢင်ႈထၢင်ႇၸိူင်ႉၼၼ်ၵေႃႈ ဢမ်ႇၸႂ်ႈၶႃႈ။ လၵ်းသွင်ႇဢၼ်မၼ်းၸဝ်ႈပၼ်ၵႃႈတီႈၵူၼ်းၼႂ်းလေႃးၵႃႉႁဝ်းၶႃႈၼၼ်ႉ ဢၼ်လီလိူဝ်သေပိူၼ်ႈၶႃႈၼေႃႈ၊ တၼ်းၽူဝ်းဢၼ်မျၢတ်ႈယႂ်ႇလိူဝ်သေပိူၼ်ႈ။ လၵ်းသွင်ႇဢၼ်ၶရိတ်ႉသမၢတ်ႉ ဢၼ်ၸဝ်ႈၽြႃးပဵၼ်ၸဝ်ႈၸုၼ်ႉပၼ်ႁဝ်းၶႃႈၼၼ်ႉၼေႃႈ။ ႁူဝ်ၶေႃႈလူင်ၵေႃႈဝႃႈ လၵ်းသွင်ႇဢၼ်ၽြႃးပဵၼ်ၸဝ်ႈၸုၼ်ႉပၼ် ဢၼ်မီးၵႃႈၶၼ်တႄႉတႄႉၶႃႈ၊ ဢၼ်မီးၵႃႈၶၼ်တႄႉတႄႉ ပဵၼ်ဢၼ်လီတႄႉတႄႉၶႃႈၼေႃႈ။ ၼေႃႈ ပဵၼ်ဢၼ်လီၼႃႇ ပဵၼ်ဢၼ်လီၼႃႇ ၵူၼ်းႁဝ်းၶႃႈတႄႉတႄႉၶႃႈ။ လႄႈ လၵ်းသွင်ႇဢၼ်ၽြႃးပဵၼ်ၸဝ်ႈၸုၼ်ႉပၼ်ႁဝ်းၶႃႈၼၼ်ႉၼေႃႈ မၼ်းၸဝ်ႈၸုၼ်ႉပၼ်ၽႂ်၊ မၼ်းၸဝ်ႈၸုၼ်ႉပၼ်ၵူၼ်းဢၼ်မီးဢပျၢတ်ႈၶႃႈ။ မၼ်းၸဝ်ႈၸုၼ်ႉပၼ်ၵူၼ်းဢၼ်ယူႇၼႂ်းဢပျၢတ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ မဵတ်ႉတႃႇဢၼ်ၽြႃးပဵၼ်ၸဝ်ႈၼၼ်ႉ ယႂ်ႇၼိူဝ် ၵႃႈၼိူဝ်ၵူၼ်းလေႃးၵီႇလေႃးၵႃႉၶႃႈၼႆႉ ၼမ်ၼႃႇၶႃႈၼေႃႈ။ ၽြႃးပဵၼ်ၸဝ်ႈႁၵ်ႉၵူၼ်းလေႃးၵီႇတင်းလၢႆ တေႃႇထိုင်ႁွတ်ႈထၢၼ်ႈပေႃးၸုၼ်ႉပႅတ်ႈလုၵ်ႈၸဝ်ႈ ဢၼ်မီးပႃးလဵဝ်တီႈမၼ်းၸဝ်ႈၼၼ်ႉၶႃႈၼေႃႈ။ ၶေႃႈၼမ်ႇပၢတ်ႈ 3 ၼေႃႈ ၽြႃးပဵၼ်ၸဝ်ႈၼႆႉ ႁၵ်ႉၵူၼ်းႁဝ်းၶႃႈ ႁၵ်ႉၵူၼ်းလေႃးၵီႇတင်းသဵင်ႈၶႃႈၼေႃႈ။ ယူႇလႄႈလႄႈ ထၢၼ်ႈပေႃးလႆႈၸုၼ်ႉပႅတ်ႈ ဢၼ်မၼ်းၸဝ်ႈႁၵ်ႉၼႃႇ။ ၵွပ်ႈပိူဝ်ႈသင်လႄႈ မၼ်းၸဝ်ႈႁၵ်ႉၵူၼ်းလေႃးၵီႇလေႃးၵႃႉၼမ်ၼႃႇလႄႈၼေႃႈ၊ မၢၵ်ႇႁူဝ်ၸႂ်မၼ်းတႄႉ မီးတီႈႁဝ်းၶႃႈၼမ်ၼႃႇလႄႈၼေႃႈ။ ဢူဝ်ႈ လုၵ်ႈၵဝ်ဢိူၺ်းၼေႃႈ တၢင်တူဝ်ၵဝ်သေၵႂႃႇ ဢဝ်ၶဝ်မႃး ၼေႃႈ ဢဝ်ၶဝ်မႃး ယူႇလႄႈၵဝ် ၵႄႈၵဝ် ၼေႃႈ ၸုၼ်ႉပႅတ်ႈမိူဝ်း ၸုၼ်ႉပႅတ်ႈၵႂႃႇ ဢမ်ႇၸႂ်ႈၶႃႈၼေႃႈ ၸုၼ်ႉပၼ်လၵ်းသွင်ႇလဵဝ်ၶႃႈ ၵႄႈၵဝ်ၸုၼ်ႉပႅတ်ႈမိူဝ်း ၵဝ်ၸုၼ်ႉၵႂႃႇမိူဝ်းၼေႃႈ ၵဝ်ဢဝ်မိူဝ်းၼႆ ဢမ်ႇၸႂ်ႈၶႃႈၼေႃႈ။ တီႈၼႆႈ ႁဝ်းၶႃႈၸၢင်ႈဝႃႈၵၼ်ၼေႃႈ ပေႃးၸုၼ်ႉပႅတ်ႈယဝ်ႉၼႆၼႆႉ ႁဝ်းၶႃႈၵပ်းသိုပ်ႇၵၼ်လႄႈၶႃႈၼေႃႈ။ ဢၼ်ၼႆႉၼႆႉ ဢမ်ႇၸႂ်ႈၶႃႈၼေႃႈ။ ၼႆႉပဵၼ်ၸုၼ်ႉပၼ်လၵ်းသွင်ႇလဵဝ်ၶႃႈ။ ၸုၼ်ႉပၼ်လၵ်းသွင်ႇလဵဝ်ၶႃႈ။ ဢၼ်ၼႆႉပဵၼ် ဢယေးတႄႉတႄႉၶႃႈၼေႃႈ။ ယူႇလႆႈလႄႈ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ ၼေႃႈ ၵေႃႉဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈၵွၼ်ႇ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုၶရိၸ်ႈ ၸွင်ႇၵႆႉလႆႈထႃႇဝရႃႉဢသၢၵ်ႈ ၸွင်ႇၵႆႉလႆႈ ဢမ်ႇမီးတၢင်းဢၼ်လူႉလႅဝ် ၸွင်ႇၵႆႉလႆႈႁူႉဝႃႈ မႅတ်ႉတႃႇၽြႃးပဵၼ်ၸဝ်ႈယႂ်ႇ ၼေႃႈ။ ၽြႃးပဵၼ်ၸဝ်ႈ ၸုၼ်ႉမႃးလုၵ်ႈၼႆႉ ပုၼ်ႈတႃႇၵူၼ်းလေႃးၵီႇလေႃးၵတင်းသဵင်ႈဝႃႈ ပုၼ်ႈတႃႇၵူၼ်းမီးဢပျတ်ႈတင်းသဵင်ႈဝႃႈ ၼေႃႈ ၸႂ်ႈယူႇ။ ၵူၺ်းၵႃႈၼႃႇ ၵေႃႉဢၼ်ယုမ်ႇၸဝ်ႈယေႇသုၶရိၸ်ႈ ၸွင်ႇၵႆႉလႆႈ တၢင်းဢၼ်ၵႄႇၶျွတ်ႈၶႃႈ ၼေႃႈ။ ပေႃးဢၼ်ဢမ်ႇယုမ်ႇၼႆ ဢမ်ႇလႆႈၶႃႈၼေႃႈ။ ယူႇလႄႈလႄႈ ဢၼ်ၽၢတ်ႇၶႃႈ ၽၢတ်ႇဢၢၼ်ႇၵႂႃႇၵႃႈတီႈ 1 တိမေႃးသေႇ ၵႃႈၼၼ်ႉလူင် 1 ၵႃႈၼၼ်ႉ 15 ၵႃႈၼၼ်ႉၶႃႈၼေႃႈ။ ယေႇသုၶရိၸ်ႈမႃးၼႂ်းလေႃးၵၼႆႉ ႁႂ်ႈလႆႈၵႄႇၶျွတ်ႈ ၶဝ်ၸိူဝ်းဢၼ်မီးဢပျတ်ႈၼၼ်ႉ ဢေႃႈ ဝႃႈၼင်ႇၼႆၼၼ်ႉ ပဵၼ်ၵႂၢမ်းသိတ်ႉၸႃႇဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ ၼေႃႈ ၵေႃႉဢၼ်ယုမ်ႇမၢတ်ႈလုၵ်ႈၽြႃးပဵၼ်ၸဝ်ႈၵွၼ်ႇ ၸွင်ႇၵႆႉလႆႈတၢင်းဢၼ်ၵႄႇၶျွတ်ႈၶဝ်။ ၵေႃႉဢၼ်ဢမ်ႇယုမ်ႇၼႆ ဢမ်ႇလႆႈၶႃႈ။ တူၺ်းလႄႈ ၼေႃႈ ႁဝ်းၶႃႈပဵၼ်ၶရိတ်ႉယၢၼ်ႇၼႆႉ ႁဵတ်းတႄႉတႄႉၶႃႈၼေႃႈ။ ယုမ်ႇ ၵဝ်ယုမ်ႇမၼ်းလူး ၵဝ်ယုမ်ႇၸဝ်ႈယေႇသုၶရိၸ်ႈလူး ၵဝ်ဢမ်ႇလႆႈတၢင်းဢၼ်လူႉလႅဝ်လႅဝ် ၵဝ်တေလူဝ်ႇလႆႈတၢင်းဢၼ်ၵႄႇၶျွတ်ႈၵူၺ်း ၸႂ်ႈၶႃႈဢေႃႈ။ ၵူၺ်းၵႃႈၼႃႇ ၼေႃႈ ၸဝ်ႈၶရိၸ်ႈ ၼႄတၢင်းပၼ်ႁဝ်းၶႃႈၸိူင်ႉႁိုဝ် ဢၼ်မၼ်းၸႂ်ႈႁဝ်း ဢၼ်ၶႃႈလႆႈပၼ်ႁႅင်းၵၼ်ၼၼ်ႉ ၸဝ်ႈၶရိၸ်ႈ ၼႄတၢင်းပၼ်ႁဝ်းၶႃႈၸိူင်ႉႁိုဝ် ၸဝ်ႈၶရိၸ်ႈ ၼႄပုင်ႇသၵ်ႉသီႇပၼ်ႁဝ်းၶႃႈၸိူင်ႉႁိုဝ် ၸဝ်ႈၶရိၸ်ႈ ၼႄတၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈၸိူင်ႉႁိုဝ် ပေႃးဝႃႈဢၼ်ႁဝ်းၶႃႈဢမ်ႇႁူႉလွင်ႈမိူၼ်ၸိူင်ႉၼၼ်တႄႉၼေႃႈ ဢူဝ်ႈ ဢၼ်ၼႆႉၵေႃႈ ႁဝ်းၶႃႈမိူၼ်ၸိူင်ႉၼင်ႇ ၵူၼ်းဢၼ်ဢမ်ႇယုမ်ႇမၢတ်ႈၽြႃးပဵၼ်ၸဝ်ႈၵူၺ်းၶႃႈ။ ပဵၼ်ၵူၼ်းဢၼ်ဢမ်ႇယုမ်ႇမၢတ်ႈၸဝ်ႈယေႇသုၶရိၸ်ႈၵူၺ်းၶႃႈၼေႃႈ။ ႁဝ်းၶႃႈတေလႆႈပဵၼ်တၢင်းဢၼ်လူႉလႅဝ်ၶႃႈဢေႃႈ ၼေႃႈ။ ပေႃးၶႃႈယုမ်ႇၸဝ်ႈယေႇသုၶရိၸ်ႈၼၼ်ႉ ၼေႃႈ ႁဝ်းၶႃႈဢမ်ႇလူႉလႅဝ်ၶႃႈ ဢမ်ႇလႆႈလူႉလႅဝ်ၶႃႈ။ ႁဝ်းၶႃႈလႆႈပဵၼ်တၢင်းဢၼ် ႁဝ်းၶႃႈလႆႈတဵမ်ဝႆႉတၢင်းဢၼ် ထႃႇဝရႃႉဢသၢၵ်ႈဢေႃႈ။ ၼႂ်းၼုၵ်ႈၵပတ်ႉ တြႃးတေႃႇမႅတ်ႈၸဝ်ႈၶႃႈ ပၼ်ဝႆႉ မီးသဵတ်ႈၸႃႇ မီးၵတိ မိူၼ်ၸိူင်ႉၼၼ်ၶႃႈၼေႃႈ။ ပေႃးၵူၼ်းဢၼ်ဢမ်ႇယုမ်ႇတႄႉ ဢမ်ႇယုမ်ႇၸဝ်ႈယေႇသုၶရိၸ်ႈတႄႉ ထိုင်ယၢမ်းလဵဝ် ဢၼ်ယုမ်ႇယူႇတႄႉ တေလႆႈၵႂႃႇယူႇၵူၺ်းၼေႃႈ။ တေလူႉလႅဝ်ယူႇ ဢမ်ႇမၢၼ်ႇၶမ်ပဵၼ်ၶႃႈ ယူႇလႆႈလႄႈ ၼေႃႈ။ ဢေႃႈ ႁဝ်းၶႃႈယုမ်ႇၵေႃႈ ယုမ်ႇၸဝ်ႈယေႇသုၶရိၸ်ႈၵေႃႈ ယုမ်ႇတႄႉတႄႉၼႅၼ်ႈၼႅၼ်ႈသေၵမ်း။ ႁဝ်းၶႃႈဢဝ်ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ ၼေႃႈ ဢၼ်တႄႉ ၼေႃႈ မၢင်ပွၵ်ႈ မၢင် မိူၼ်တင်းၼႆႉ ၼေႃႈ ၶႃႈၵေႃႈယၢမ်ႈပဵၼ်ၶႃႈၼေႃႈ။ မိူၼ်တင်းၼႆႉ ပဵၼ်သင်ၼႆ ယုမ်ႇ ပဵၼ်ၶရိတ်ႉယၢၼ်ႇၼေႃႈ ၵူၺ်းၵႃႈၼႃႇ ပဵၼ်ၶရိတ်ႉယၢၼ်ႇ ႁႂ်ႈပိူၼ်ႈႁၼ်ၵူၺ်းၶႃႈၼေႃႈ။ ပေႃးပိူၼ်ႈ ပေႃးလႆႈ ပေႃးမီးၶရိတ်ႉယၢၼ်ႇၼႃႇ မီးၵေႃႈ သူးတွင်း ပေႃးၵေႃႈသူးတွင်းၼႆႉ ပိူၼ်ႈဝႃႈၵေႃႈပဵၼ်ၶရိတ်ႉယၢၼ်ႇ။ ပေႃးၵေႃႈႁွင်ႉၵႂၢမ်းၽြႃးပဵၼ်ၸဝ်ႈၼႆႉ ယွင်ႈယေႃးၽြႃးပဵၼ်ၸဝ်ႈ ပိူၼ်ႈဝႃႈၵေႃႈပဵၼ်ၶရိတ်ႉယၢၼ်ႇ။ ၸဵၼ်ႇၸႃႇဢၼ် ၼေႃႈ တၢင်းၼိူဝ်မၼ်းၵူၺ်းၶႃႈၼေႃႈ။ ၸဵၼ်ႇၸႃႇလွင်ႈဢၼ်ပဵၼ်ၶရိတ်ႉယၢၼ်ႇ တၢင်းၼိူဝ်မၼ်းၵူၺ်းၶႃႈၼေႃႈ။ ယဝ်ႉဝၼ်းမိူဝ်ႈၼႆႉ ၼေႃႈ ဢၼ်ၽြႃးပဵၼ်ၸဝ်ႈပၼ်လၵ်းသွၼ် ၶရိတ်ႉသမၢတ်ႉႁဝ်းၶႃႈၼၼ်ႉၼေႃႈ ဢဝ်တီႈၼႂ်းမၢၵ်ႇႁူဝ်ၸႂ်မၼ်း ဢၼ်ႁၵ်ႉႁူဝ်ၸႂ်မၼ်း ပၼ်တီႈႁဝ်းၶႃႈယဝ်ႉ။ ယူႇလႄႈ ႁဝ်းၶႃႈၵေႃႈ လူဝ်ႇဢဝ်မၢၵ်ႇႁူဝ်ၸႂ်ႁဝ်းၶႃႈၼေႃႈ လူဝ်ႇလႆႈပၼ်ၶိုၼ်းတီႈၽြႃးပဵၼ်ၸဝ်ႈ လူဝ်ႇလႆႈယွင်ႈယေႃးတီႈၽြႃးပဵၼ်ၸဝ်ႈၶိုၼ်း။ ဢၼ်ၼႆႉပဵၼ် ၼေႃႈ လွင်ႈတၢင်းဢၼ် တေလႆႈၶၢမ်ႈၵႂႃႇၼႂ်းၶရိတ်ႉသမၢတ်ႉၶႃႈၼေႃႈ။ ယူႇလႄႈလႄႈ ႁဝ်း ၵူၼ်းဢၼ်ဝႃႈမီးၼႂ်းမၢၵ်ႇႁူဝ်ၸႂ်မၼ်းယူႇ ၵူၼ်းဢၼ်ဝႃႈဢဝ်မၢၵ်ႇႁူဝ်ၸႂ်မၼ်းၼႆႉ ႁၵ်ႉၽြႃးပဵၼ်ၸဝ်ႈ ယွင်ႈယေႃးၽြႃးပဵၼ်ၸဝ်ႈၼႆႉ ၽႅဝ်ဢၶျိၼ်ႇၼေႇမဵဝ်းလႂ်သေဢမ်ႇဝႃႈၼေႃႈ မၼ်းမူၼ်ႈပျေႃႇၶႃႈ။ ၶရိတ်ႉသမၢတ်ႉၼႆႉ ဢမ်ႇမီးငိုၼ်းၵေႃႈယဝ်ႉ ဢမ်ႇမီးသိူဝ်ႈၼႃႈၼုင်ႈၵေႃႈယဝ်ႉ ၼေႃႈ ဢမ်ႇမီးဢၼ်တေလဵင်ႉတေလူပိူၼ်ႈၵေႃႈယဝ်ႉ ဢမ်ႇမီးတၢင်းဢၼ်တေလႆႈပၼ်လၵ်းသွင်ႇပိူၼ်ႈသေတႃႉၵေႃႈယဝ်ႉ မၼ်းပျေႃႇၶႃႈ။ ၵွပ်ႈပိူဝ်ႈသင် ဢေႃႈ မၼ်းႁူႉဝႃႈ မႅတ်ႉတႃႇၽြႃးပဵၼ်ၸဝ်ႈမီးၼႂ်းမၼ်း မၼ်းႁူႉဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၸဝ်ႈဢၼ်မႃးၵႄႇသႄႇၶျွတ်ႈဢဝ်မၼ်းၸဝ်ႈလႄႈ မၼ်းဢၶျိၼ်ႇၼေႇပဵၼ်ၸိူင်ႉၵေႃႈ မၼ်းပျေႃႇၶႃႈၼေႃႈ။ ပေႃးဝႃႈဢမ်ႇၸႂ်ႈ ပေႃးဝႃႈဢမ်ႇမီးၸိူင်ႉၼၼ်တႄႉ ဢူဝ်ႈ ၶရိတ်ႉသမၢတ်ႉပီၼႆႉ ၵဝ်ဢမ်ႇလႆႈလဵင်ႉပိူၼ်ႈလူး ၵဝ်ဢမ်ႇလႆႈၼုင်ႈၶူဝ်းမႂ်ႇလူး ၵဝ်ဢမ်ႇလႆႈပၼ်လၵ်းသွင်ႇပိူၼ်ႈလူး ပေႃးပိူၼ်ႈမႃးတူၵ်းသူးၼႆ ၵဝ်ဢမ်ႇမႅပ်ႈဝႆႉ။ ၵူဝ်လႆႈပၼ်ငိုၼ်းပိူၼ်ႈ ၵူဝ်လႆႈပၼ်လၵ်းသွင်ႇပိူၼ်ႈ ဢၼ်ၸိူင်ႉၼၼ်ၵေႃႈမီးၶႃႈၼေႃႈ။ ဢၼ်ၼႆႉပဵၼ်တၢင်းယၢပ်ႇၽိုတ်ႇတႄႉတႄႉၶႃႈၼေႃႈ။ ယူႇလႄႈ မီးသင်ၵေႃႈၶႃႈ မီးသင်ၵေႃႈ မီးၼႂ်းမႃႇႁူဝ်ၸႂ်လႄႈ ဢူဝ်ႈ ပိူၼ်ႈမႃးတူၵ်းသူးၵေႃႈ ၵျေးၸူးယႂ်ႇၶႃႈၼေႃႈ ၽြႃးပဵၼ်ၸဝ်ႈပၼ်တၢင်းလီသေၵမ်း ႁဝ်းၶႃႈလႆႈပၼ်တၢင်းလီပိူၼ်ႈၶႃႈ ပဵၼ်ၵၼ် ဢၼ်ၼႆႉပဵၼ်ၵၢၼ်ဢၼ်ယႂ်ႇၼေႃႈ။ ယူႇလႄႈ ဢၶျေႇၼေႇမဵဝ်းလႂ်သေတႃႉၵေႃႈယဝ်ႉ ပေႃးဝႃႈၽြႃးပဵၼ်ၸဝ်ႈ ပေႃးႁဝ်းၶႃႈလႆႈဢဝ်မႃႇႁူဝ်ၸႂ်တႄႉတႄႉ ယွင်ႈယေႃးၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈၼေႃႈ လႆႈမူၼ်ႈသိူဝ်းပျေႃႇယူႇၼႆ ၶႂ်ႈပၼ်ႁႅင်းမီးၸိူင်ႉၼႆၶႃႈၼေႃႈ။ ၶေႃႈထီႉၼိုင်ႈ ၸဝ်ႈယေႇသုၶရိၸ်ႈ ဢမ်ႇၶႂ်ႈႁႂ်ႈႁဝ်းၶႃႈ ၽြႃးပဵၼ်ၸဝ်ႈ ဢမ်ႇၶႂ်ႈႁႂ်ႈႁဝ်းၶႃႈၼေႃႈ လူႉလႅဝ်။ ၶေႃႈထီႉသွင် ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းၶႃႈ ၸဝ်ႈယေႇသုၶရိၸ်ႈ ၶႂ်ႈႁႂ်ႈႁဝ်းၶႃႈလႆႈ ထႃႇဝရႃႉဢသၢၵ်ႈ ဝိၺိၺ်ႇ ထႃႇဝရႃႉဢသၢၵ်ႈ။ ၶေႃႈထီႉသၢမ် ႁႂ်ႈႁဝ်းၶႃႈလႆႈႁူႉၸၵ်းလွင်ႈ မဵတ်ႉတႃႇဢၼ်ယႂ်ႇၽြႃးပဵၼ်ၸဝ်ႈၼေႃႈ မဵတ်ႉတႃႇဢၼ်ယႂ်ႇၽြႃးပဵၼ်ၸဝ်ႈ မီးၵႃႈၼႂ်းႁဝ်းၵေႃႈ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းၶႃႈႁူႉၸိူင်ႉၼၼ် ၼႂ်းပွင်ႇၸႂ်လႆႈၸႂ် တီႈၼႂ်းၼုၵ်ႈၵပၢတ်ႈ တြႃးတေႃႇမျၢတ်ႈ ၸိူင်ႉၼၼ်ၶႃႈဢေႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ သေဢမ်ႇၵႃး ႁႂ်ႈလႆႈလၵ်းသွင်ႇဢၼ်ၶရိတ်ႉသမၢတ်ႉ ဢၼ်မီးၵႃႈၶၼ်ၵူႈၵေႃႉၵူႈၵူၼ်းသေၼႆ သူးတွင်းပၼ်ၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈ။ ဢႃႇမဵၼ်ႇ။